ၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ၶမ်ႈၶိုၼ်းဝၼ်းထူၼ်ႈပႅတ်ႇ ယၢင်ႈတၢင်းၶဝ်ႈတူႇၼိပ်ႉပၢၼ်ႇ ၼႃႇ ၶမ်ႈၶိုၼ်းဝၼ်းထူၼ်ႈပႅတ်ႇ။ ပၢင်တြႃးပွၵ်ႈၵမ်းထူၼ်ႈ 11 ပီပုတ်ႉထသႃႇသၼႃႇ 2568 ဝႃႇ လိူၼ် 10 ၶိုၼ်ႈ 6 ၶမ်ႈ ပီၵေႃးၸႃႇ 1386 ၶု ပီၶရိတ်ႉ ဝၼ်းထီႉ 8 လိူၼ် 9 ပီ 2024 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ၽိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းတေလႆႈမႃးသပ်းလႅင်းတွၼ်ႈၵၢၼ် တၢင်းတိုဝ်းၵမ် ဢၼတ်ႉတဝိပတ်ႉသၼႃႇၽႃႇဝၼႃႇ။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇၼၼ်ႉၼႆႉၵေႃႈ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ယဝ်ႉဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ။ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ လႆႈသဵၼ်ႈဢၼ်လႂ် တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ ႁႂ်ႈႁဝ်းတူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇ ဢွၵ်ႇတၢႆ ၶဝ်ႈပဵၼ် ဢွၵ်ႇလူႉ ပွင်းၵိူတ်ႇ ယၢပ်ႇတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၵူၺ်းၵႃႈ၊ ႁႂ်ႈႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ဝူၼ်ႉၸိုဝ်ႈၸႂ်ႈ ႁၼ်သၽႃႇဝ တီႈဢၼ်မၼ်းဢုပ်ႉပိူင်ႇလႆႈ။ ၼင်ႇႁိုဝ်လႄႈ ႁဝ်းပေႃးတေၵိူတ်ႇသင်ႇဝေႇၵတြႃးၼၼ်ႉ မီးဢၼ်လႂ်ၽွင်ႈလႃႇ ၼႂ်းတီႈဝႃႈပဵၼ်ၶွင်ႁဝ်း မီးႁဝ်း တွင်ႉၼႂ်းၵၢပ်ႈပၢၼ်ၽွင်းယၢမ်းလဵဝ်ၼႆႉ ဢႃႇယုၵူၼ်းယင်းဢမ်ႇထိုင် 100 ႁဝ်းတေယူႇထႅင်ႈလႂ်မွၵ်ႈၵႃႈႁိုဝ် ႁဝ်းၵေႃႈတေလႆႈၽၢတ်ႇ ဢမ်ႇၽၢတ်ႇလိပ်းၵေႃႈ ၵူၼ်းႁဝ်းမၼ်းၵေႃႈ တိုၼ်းၽၢတ်ႇတၢႆ ဝၼ်းၼိုင်ႈၸဝ်ႉၸဝ်ႉ။ ၵွပ်ႈပိူဝ်ႈၼၼ်ၼႆႉ ဢၶိင်ႇၶႃႇၶၢဝ်းယၢမ်း မၼ်းမီးၵႃႈမီးၶၼ် ဢၼ်ပူၼ်ႉယဝ်ႉၵေႃႈပူၼ်ႉၵႂႃႇ မၼ်းၵိၼ်ႁဝ်းယူႇၵူႈမိူဝ်ႈၵူႈဝၼ်းၼႃႇ သင်ႇၶႃႇရၼႆႉ ၵိၼ်ႁဝ်းယူႇၵူႈပီ ၵိၼ်ႁဝ်းယူႇၵူႈလိူၼ် ၵိၼ်ႁဝ်းယူႇၵူႈဝၼ်းၵူႈဝူင်ႈ။ တွင်းဝႃႈ ၶၢဝ်းယၢမ်းတၢင်းၼႃႈႁဝ်းၼႆႉ မၼ်းပွတ်းလူင် ၵွပ်ႈပိူဝ်ႈၶၢဝ်းယၢမ်းတၢင်းလင်ၼႆႉ မၼ်းၵိၼ်မႃးၵူႈဝၼ်းၵူႈဝူင်ႈ ၵူႈလိူၼ်ၵူႈပီလႄႈ ၵွပ်ႈပိူဝ်ႈၼၼ်ၼႆ ၵူၼ်းႁဝ်းၼႆႉ မၼ်းလူဝ်ႇလႆႈမီးၼၼ်ႉၼႃႇ သႃႇသၼႃႇဢၼ်ဝႃႈၼၼ်ႉ။ သႃႇသၼႃႇၼႆႉ ပဵၼ်လွင်ႈၶေႃႈသင်ႇၵႂၢမ်းသွၼ် လွင်ႈႁဵတ်းၵၢၼ်လီ ဝူၼ်ႉလီ လၢတ်ႈလီ ႁဵတ်းလီ တေႃႇထိုင် လွင်ႈမေႃယိုၼ်ႈ မေႃပၼ် မေႃလူႇ လွင်ႈမီးသိၼ်မီးထမ်း လွင်ႈသမထလႄႈ ဝိပတ်ႉသၼႃႇ။ ၵူၺ်းၵႃႈ ပဝ်ႉမၢႆဢၼ်သုင်သုတ်း ၶွင်ပုတ်ႉထၽြႃးပဵၼ်ၸဝ်ႈႁဝ်း သႃႇသၼႃႇပုတ်ႉထႁဝ်းၼၼ်ႉ ပဵၼ်ၼိပ်ႉပၢၼ်ႇ။ ႁဝ်းၵေႃႈ မိူၼ်ၼၼ်ၼင်ႇၵဝ်ႇ။ ဢမ်ႇၸႂ်ႈဝႃႈ ပဵၼ်ပုတ်ႉထသႃႇသၼႃႇ ၸွမ်းၽိင်ႈထုင်း ဢမ်ႇၸႂ်ႈ။ ဢမ်ႇၸႂ်ႈဝႃႈ ပဵၼ်ပုတ်ႉထသႃႇသၼႃႇ ၸွမ်း ၸဵၼ်ႁေႃႁိူၼ်းႁႃႉ၊ ပဵၼ်ပုတ်ႉထသႃႇသၼႃႇ ၸွမ်းဝႂ်ၵိူတ်ႇႁႃႉ၊ ၼၼ်ႉၵေႃႈ ပဵၼ်ပုတ်ႉထသႃႇသၼႃႇ ၸွမ်း ဝႂ်ၵပ်းတူဝ် ပိူၼ်ႈႁွင်ႉဝႃႈ မၵ်ႉပုင်ႇတိၼ်ႇႁႃႉ ၼႆ ပိူၼ်ႈၵႆႉထၢမ်ၼႃႇ။ ထႆးၵေႃႈ မိူၼ်ၵၼ်ၼႃႇ ပဵၼ်ပုတ်ႉထ ပဵၼ်ၼပ်ႉထိုဝ်သႃႇသၼႃႇသင်ၼႆ ပုတ်ႉထ ပဵၼ်သႃႇသၼႃႇသင်ႁႃႉ ၼႆၵေႃႈ ယႃႇပေဢဝ်ၸွမ်းၽိင်ႈၸွမ်းထုင်း ယႃႇပေဢဝ်ၸွမ်း လိၵ်ႈ သဵၼ်ႈမၢႆႁူဝ်ႁိူၼ်း ယႃႇပေဢဝ်ၸွမ်းမၵ်ႉပုင်ႇတိၼ်ႇၼႆႉ ၶႅပ်းမၢႆၽၢင်တူဝ်ၵူၺ်းၼႆႉ ၶိုဝ်းမၼ်းၶဝ်ႈလွၼ်ႉၶဝ်ႈၵႅၼ်ႇမၼ်းတႄႉတႄႉ။ ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇၼႆႉ ပဝ်ႉမၢႆဢၼ်သုင်သုတ်းၼၼ်ႉ ပဵၼ်ၼိပ်ႉပၢၼ်ႇ။ ၵွပ်ႈပိူဝ်ႈၼၼ် ပေႃးႁဝ်းပဵၼ်ၵူၼ်းပုတ်ႉထသႃႇသၼႃႇၼႆႉ ပေႃးႁဝ်းယင်းပႆႇလႆႈ ၸၢင်ႈတိုဝ်းၵမ်တြႃးဢၼတ်ႉတ တြႃးဝိပတ်ႉသၼႃႇၼၼ်ႉၼႆႉ ပွင်ႇဝႃႈ ႁဝ်းပႆႇပဵၼ်ၵူၼ်းပုတ်ႉထသႃႇသၼႃႇတိူဝ်ႉ။ မၼ်းယင်းၶိုင်ႈၶိုင်ႈၵၢင်ၵၢင်ယူႇ မိူၼ်ၼင်ႇဢႃႇၶႃႇၵိပ်ႈႁွင်ႈဢႃႈ။ တေလႆႈဝႃႈ ယၢင်ႈၵႂႃႇၵေႃႈ သမ်ႉဢမ်ႇၸႂ်ႈ၊ တေထွႆၶိုၼ်းၵေႃႈ သမ်ႉဢမ်ႇၸႂ်ႈဢႃႈ။ ၵမ်းလိုၼ်းသုတ်းမႃး တူၵ်းၼမ်ႉၶိုၼ်းတိၵ်းတိၵ်းၼၼ်ႉၼႃႇ။ ပေႃးဢမ်ႇႁူႉလွင်ႈတူဝ်ၸဝ်ႈၵဝ်ႇ ၸဝ်ႈၵဝ်ႇၼၼ်ႉ ယုမ်ႇယမ်သင် ၼပ်ႉထိုဝ်ယုမ်ႇယမ်သင် ဢၼ်ၼႆႉၵေႃႈ ႁႂ်ႈႁဝ်းပေႃးႁူႉတီႈပွင်ႇ။ ပေႃးဝႃႈ သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်းၼႆႉ ပေႃးတေဝႃႈတႄႉတႄႉၵေႃႈ မၼ်းပဵၼ် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ လွင်ႈတၢင်းႁၼ်မၢၼ်ႇမႅၼ်ႈၼႆႉ ဝူၼ်ႉမၢၼ်ႇမႅၼ်ႈၼႆႉ ဢၼ်ၼႆႉ ပဵၼ်တူဝ်သႃႇသၼႃႇတႄႉတႄႉ။ ၵပ်းၵၢႆႇလူၺ်ႈလွင်ႈသိၼ်လႄႈ သမႃႇထိၼၼ်ႉ တၢင်ႇသႃႇသၼႃႇမၼ်းၵေႃႈမီးယူႇ သိၼ်။ မိူဝ်ႈၽြႃးပဵၼ်ၸဝ်ႈႁဝ်း တိုၵ်ႉပဵၼ်ပၢင်တၢႆးယူႇၼႆၵေႃႈ ၶဝ်ၵေႃႈယင်းဢဝ်သိၼ်ပႅတ်ႇယူႇ။ ဢမ်ႇၸႂ်ႈလူဝ်ႇၵႂႃႇယွၼ်းတီႈမုၼ်ၸဝ်ႈ ဢမ်ႇလူဝ်ႇၵႂႃႇယွၼ်းတီႈလႂ်။ မၼ်းၵိုၵ်းလူၵ်ႈၶွင်လူၵ်ႈၵမ်ႇၽႃႇ သိၼ်လႄႈသမႃႇထိၼႆႉ။ ၵူၺ်းၵႃႈ မိူဝ်ႈပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း လႆႈသပ်ႉပၺ်ႇၺုတၺၢၼ်ႇမႃးယဝ်ႉၼႆၵေႃႈ ၸင်ႇတေပိင်ႇၺၢပ်ႈ ဢဝ်သိၼ်လႄႈသမႃႇထိၼႆႉ မႃးၵိုၵ်းၸွမ်းပိင်ႇၺႃႇ မႃးၽႃၸွမ်းပိင်ႇၺႃႇ။ ဢၼ်ၼၼ်ႉ ၸင်ႇတေႁွင်ႉဝႃႈ သိၼ်သမႃႇထိၶွင်ပုတ်ႉထသႃႇသၼႃႇ။ ပေႃးသိၼ်လႄႈပိင်ႇၺႃႇ မၼ်းမီးပိင်ႇ သိၼ်လႄႈသမႃႇထိၼႆႉ ပေႃးမၼ်းမီးပိင်ႇၺႃႇၽႃၸွမ်းၼႆၼႆႉ မၼ်းၵေႃႈပေႃးပဵၼ်ၶွင်ၵိုၵ်းလူၵ်ႈၵမ်ႇၽႃႇယဝ်ႉ။ ၸင်ႇဝႃႈ တူဝ်သႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းတႄႉတႄႉၼႆႉ ပဵၼ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သွင်တူဝ်ၼႆႉ ဢၼ်ၼႆႉပဵၼ်တူဝ်သႃႇသၼႃႇ။ ဢၼ်ၼႆႉ ပေႃးႁဝ်းလႆႈမႃးၵျၢင်ႉတိုဝ်းၵမ်ၵေႃႈ ပွင်ႇဝႃႈ ႁဝ်းဢမ်ႇတႃႇတူၵ်းလႃႈတူၵ်းလိုၼ်းၼႃႇ။ ပေႃးႁဝ်းဢမ်ႇပႆႇယၢမ်ႈၵျၢင်ႉတိုဝ်းၵမ်မႃး ဢၢၼ်ႇႁူဝ် 10 20 30 40 ပီ တီႈပူၼ်ႉမႃးၼၼ်ႉ မၼ်းဢမ်ႇၸႂ်ႈပဵၼ်ပုတ်ႉထသႃႇသၼႃႇဢၼ်ၸႅတ်ႈဢႃႈ။ မၼ်းလေႃးလႄးသုၼ်သၢၼ်ၵၼ်ၵႂႃႇ ႁဝ်းဝႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ၼင်ႇႁိုဝ်လႄႈ ႁဝ်းပေႃးတေႁူႉ လွင်ႈၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇၼၼ်ႉ ၵွပ်ႈပိူဝ်ႈမိူဝ်ႈၶမ်ႈၶိုၼ်း ဝၼ်းထူၼ်ႈၸဵတ်းပူၼ်ႉမႃးၼႆႉၵေႃႈ ဢၼ်ၼၼ်ႉ ႁဝ်းလႆႈသပ်းလႅင်းၽၢႆႇၶိုၼ်းၼႆႉၵေႃႈ မၼ်းၵေႃႈၵူဝ်ဢမ်ႇပွင်ႇ။ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းၵေႃႈသမ်ႉတေသပ်းလႅင်းၽၢႆႇတႆး ႁႂ်ႈမၼ်းပေႃးပွင်ႇၵႂႃႇ။ ၵွပ်ႈပိူဝ်ႈသင်ၼႆ ၽၢႆႇလႂ်ၵေႃႈ မၼ်းႁဝ်းဢမ်ႇလိူၵ်ႈယွႆႈၼၼ်ႉၼႃႇ။ ၽၢႆႇၶိုၼ်းမႃးၵေႃႈလႆႈ ၽၢႆႇလိုဝ်ႉမႃးၵေႃႈလႆႈ ၽၢႆႇတႆးမႃးၵေႃႈလႆႈ ၽြႃးပဵၼ်သူလဵဝ်ၵၼ်လူး။ ဢၼ်လမ်ႇလွင်ႈၼႆႉ မၼ်းလူဝ်ႇပွင်ႇၵၼ်ၼႃႇ။ ပေႃးႁဝ်းႁေႃးပၵ်းၵဝ်ႇပိူင်ၵဝ်ႇ ပေႃးႁဝ်းႁေႃးတႆးတိၵ်းတိၵ်း ပိူၼ်ႈသမ်ႉဝႃႈပဵၼ်တႆးလူး သမ်ႉဝႃႈၸိူင်ႉၼၼ်ၼႃႇ။ ပေႃးႁေႃးၶိုၼ် သမ်ႉဝႃႈပဵၼ်ၶိုၼ်လူး သမ်ႉဝႃႈၸိူင်ႉၼၼ်ၼႃႇ။ ပေႃးႁေႃးမိူင်းၼိူဝ် ႁေႃးလိုဝ်ႉ သမ်ႉဝႃႈပဵၼ်လိုဝ်ႉလူးၼႆ တီႈတႄႉမၼ်းမီးလိုဝ်ႉ မီးၶိုၼ် မီးတႆး ၶိုဝ်းမၼ်းပွင်ႇၵၼ် ၶိုဝ်းပိူၼ်ႈပေႃးႁူႉဝႃႈ တီႈဝႃႈ ၼတ်ႉတဝိပသ်သၼႃႇၵမ်ႇမထၢၼ်း လၢႆးသွၼ်ႁဝ်းၼႆႉ ထႆးမႃးၵေႃႈႁေႃးထႆးၼၼ်ႉၼႃႇ၊ ယူၼ်းမႃးၵေႃႈႁေႃးယူၼ်းၼၼ်ႉၼႃႇ၊ မၢၼ်ႈမႃးၼႆႉၵေႃႈႁေႃးမၢၼ်ႈ ၵေႃႈၵမ်ႈမေႃၵမ်ႈမၢၼ်ႈၼမ်ၼၼ်ႉၼႃႇ၊ ဢဝ်တီႈၸႂ်ၸႂ်မၼ်းႁေႃးၵေႃႈယဝ်ႉ။ လႄႈၵေႃႈ ပိူဝ်ႈၼၼ်လႄႈ ဢၼ်ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇၼႆႉၼႆၵေႃႈ ဢမ်ႇၶႂ်ႈႁႂ်ႈၸႅၵ်ႇ ႁေဝႃႈ ၵဝ်ပဵၼ်တႆးမဵဝ်းၼၼ်ႉ ၵဝ်ပဵၼ်တႆးမဵဝ်းၼႆႉၼႆ မၼ်းလီပဵၼ်ၼၼ်ႉၵေႃႈ ႁဝ်းဝႃႈ မၼ်းပဵၼ်ၽြႃးပဵၼ်ၸဝ်ႈသူလဵဝ်ၵၼ်လူး။ ၵွပ်ႈပိူဝ်ႈၼၼ်လႄႈ ၼင်ႇႁိုဝ်လႄႈ မၼ်းတေဢမ်ႇထုၵ်ႇ ပိူၼ်ႈသႄႉပိူၼ်ႈၼႄး ပိူၼ်ႈဝႃႈလႆႈၼၼ်ႉၼႆၵေႃႈ ၽၢႆႇၶိုၼ်ႁဝ်းၵေႃႈတေႁေႃး မၢင်ၵေႃႉၵေႃႈတေဢမ်ႇပွင်ႇၵေႃႈႁေႃးၵႂႃႇၼၼ်ႉၼေႃႈ။ ၽၢႆႇတႆးၵေႃႈႁေႃးၸွမ်း ၽၢႆႇလိုဝ်ႉ ၽၢႆႇမိူင်းၼိူဝ်ၵေႃႈႁေႃးၸွမ်း။ ပေႃးၸိူင်ႉၼၼ်ၵေႃႈ လိုဝ်ႉၵေႃႈမီးလူး တီႈၼႆႈ၊ မိူင်းၼိူဝ်လိုဝ်ႉ လႅမ်ၵေႃႈမီးလူး။ ပေႃးႁေႃးတႆးႁေႃးၶိုၼ်ၵေႃႈ သမ်ႉဝႃႈ ဢၼ်တြႃးလိုဝ်ႉ တြႃးလႅမ် ႁဝ်းပေႃးဢမ်ႇႁေႃးၼႆ သမ်ႉတေဝႃႈၸိူင်ႉၼႆ။ ပဵၼ်လိုဝ်ႉပဵၼ်လႅမ်ၵေႃႈ သမ်ႉတေၼွႆႉၸႂ်ၼင်ႇၵဝ်ႇ။ ႁဝ်းၵေႃႈဝႆႈၽြႃးၼႆႉ ပဵၼ်ၽြႃးလိုဝ်ႉ ၽြႃးလႅမ်ႁဝ်းလူး သမ်ႉတေဝႃႈၸိူင်ႉၼႆ။ ပွင်ႇဝႃႈ တြႃးမိူင်းၼိူဝ် သဵင်မိူင်းၼိူဝ်ၼၼ်ႉၵေႃႈ ႁဝ်းၵေႃႈဢဝ်မႃးႁေႃး။ ဢၼ်ၼႆႉ ပေႃးႁေႃးတႆးၼႆႉၼႃႇ ပေႃးႁေႃးလိုဝ်ႉတႆး သမ်ႉတေလၢတ်ႈဝႃႈ တြႃးၼႆႉ မၼ်းဢမ်ႇၸႂ်ႈပဵၼ်တြႃးတႆးႁဝ်းလူးၼႆ ႁဝ်းဢမ်ႇပွင်ႇၸႂ်။ တီႈတႄႉမၼ်းၵေႃႈ သဵင်ၶိုၼ်ႈသဵင်လူင်းဝႆႉၼင်ႇၵဝ်ႇ မၼ်းၵေႃႈၶႂ်ႈမိူၼ်ၵၼ်။ ႁဝ်းၶႂ်ႈထွမ်ႇတြႃးတႆးၵေႃႈ ၼႆႉ ပီႈၼွင်ႉတႆးႁဝ်း သမ်ႉတေလၢတ်ႈၸိူင်ႉၼႆထႅင်ႈ။ ၵွပ်ႈပိူဝ်ႈၼၼ် ၵေႃႈၼႆ ပေႃးႁေႃးတႆးယူႇလီလီၼႆဝႃႈ ပဵၼ်တြႃးတႆးၼႆ ၶိုၼ်ႁဝ်းၼႆႉ ႁဝ်းဢမ်ႇလႆႈထွမ်ႇဢေႃႈၼႆ သမ်ႉတေဝႃႈၸိူင်ႉၼႆ။ ႁဝ်းၶႂ်ႈထွမ်ႇတြႃးၶိုၼ် သမ်ႉဝႃႈၸိူင်ႉၼႆ။ တြႃးၼႃႇ တြႃးၶိုၼ် တြႃးမိူင်းၼၼ်ႉၼႃႇ ႁဝ်းဝႃႈ ၶဝ်ႁွင်ႉဝႃႈ ၽၢႆႇမိူင်းၼႆဝႃႈ။ ၽၢႆႇသင်ၵေႃႈလီၼႃႇ မၼ်းပွင်ႇၸႂ်ၵၼ်ၼင်ႇၵဝ်ႇ။ ပေႃးပဵၼ်ၸိူင်ႉၼၼ်ၼႆၵေႃႈ တေလႆႈႁေႃးလေႃးလႄးသုၼ်သၢၼ်ၵၼ်ၵႂႃႇၼၼ်ႉၼႃႇ ၽၢႆႇၶိုၼ် ၽၢႆႇလိုဝ်ႉ ၽၢႆႇတႆး။ ၵူၺ်းၵႃႈ ယူၼ်းၼႆႉ ထႆးဢမ်ႇမႃးၼေႃႈ တေဢမ်ႇလႆႈထွမ်ႇၼေႃႈ။ ပေႃးယူၼ်းမႃး ထႆးမႃးၵေႃႈ တေႁေႃးၽၢႆႇယူၼ်းၽၢႆႇထႆးၼင်ႇၵဝ်ႇ။ ၵွပ်ႈပိူဝ်ႈ ယူၼ်းၵေႃႈဢမ်ႇမီးၵေႃႉ ထႆးၵေႃႈဢမ်ႇမီးၵေႃႉ ႁဝ်းၵေႃႈ ၼႂ်းၼႆႉတႄႉ မၼ်းမီးတႆးဢေႈ မီးၶိုၼ်ဢေႈ မီးလိုဝ်ႉဢေႈ ၵူၺ်းလူး ႁဝ်းၵေႃႈႁေႃးသၢမ်ၽႃႇသႃႇၵူၺ်းၼႃႇ။ မၢၼ်ႈၵေႃႈဢမ်ႇမီးလူး မၢၼ်ႈႁဝ်းၵေႃႈဢမ်ႇႁေႃးၼႃႇ။ လႄႈၵွပ်ႈပိူဝ်ႈၼၼ်လႄႈ ႁဝ်းတေဢမ်ႇလႆႈၸႅၵ်ႇၽႄၵၼ်ဝႃႈ ၸဝ်ႈသႅင်ၼႆႉ ႁေႃးတြႃးတႆးတိၵ်းတိၵ်းလူးၼႆႉ ႁဝ်းပဵၼ်ၶိုၼ်ၼႆႉ ပေႃးဢမ်ႇႁေႃးၵႂၢမ်းၶိုၼ်လႃႇ ထၢမ်ဝႃႈၸိူင်ႉၼႆ။ ပေႃးတေႁေႃးၶိုၼ်တိၵ်းတိၵ်းၼႆၵေႃႈ တႆးၵေႃႈသမ်ႉတေဝႃႈ ပဵၼ်ၶိုၼ်ၵႅၼ်ႇၼႆႉ မၼ်းသမ်ႉမီးၸိူင်ႉၼႆပႅတ်ႈၼႆႉ မႃႇၼၸႂ်ႁဝ်းၼႆႉၵေႃႈ သမ်ႉပဵၼ်ၸိူင်ႉၼၼ်ၼႆႉ။ ၼင်ႇႁိုဝ်လႄႈ မၼ်းတေဢမ်ႇမီးၵႂၢမ်းလၢတ်ႈၵႂၢမ်းဝႃႈၵၼ်ၼႆၵေႃႈ ႁႂ်ႈမၼ်းပေႃးသုၼ်သၢၼ်ၵၼ်ၵႂႃႇ။ ပွင်ႇၵေႃႈ ဢၼ်ပွင်ႇၵေႃႈ ထွမ်ႇ ဢၼ်ပွင်ႇၵေႃႈ လူဝ်ႇတူၺ်းတူဝ်တူၺ်းၸႂ်ႁဝ်းဝႆႉ ၼင်ႇၵဝ်ႇ။ တီႈတႄႉၵေႃႈ မၼ်းၵေႃႈပဵၼ်ဢၼတ်ႉတဝႆႉလူး။ သဵင်ဢၼ်ႁဝ်းဢမ်ႇၶႂ်ႈထွမ်ႇၶႂ်ႈငိၼ်းၼၼ်ႉၼႃႇၵေႃႈ ဢဝ်ဝၢင်းဝႆႉၵမ်းၼိုင်ႈ၊ မၼ်းဢမ်ႇမီးသဵင်သင်၊ သဵင်ၵေႃႈပဵၼ်သဵင်လွၵ်ႇလွၵ်ႇလၢႆလၢႆၵူၺ်း။ ဢမ်ႇဝႃႈလႄႈ ဢၼတ်ႉတၼႆႉၵေႃႈ ယဝ်ႉဝႆႉၼင်ႇၵဝ်ႇ။ ဢၼတ်ႉတၼႆႉ မၼ်းၵတ်းယဵၼ်ပေႃးၵႃႈႁိုဝ်။ ဢၼတ်ႉတလႄႈ ဢၼတ်ႉတၼႆႉ ပေႃးဝုၼ်ႇႁဝ်းၵႆႉႁေႃးသေႇသေႇၼၼ်ႉ ဢတ်ႉတလႄႈ ဢတ်ႉတၼႆႉ ပဵၼ်ပိူင်ၼိုင်ႈဝႃႈ၊ ဢၼတ်ႉတလႄႈ ဢၼတ်ႉတသမ်ႉ ပဵၼ်ပိူင်ၼိုင်ႈဝႃႈ။ ၵူၼ်းၸၢႆးလႄႈ မႄႈယိင်းဝႃႈ၊ ၵူၼ်းယိင်းသမ်ႉၵႂႃႇႁႃၽၵ်းႁႃယိူဝ်ႈ ၵႂႃႇႁႃႁႆႈမႃး ၶဝ်သမ်ႉၵႆႉယွၵ်ႇၵၼ်ဝႃႈ၊ ယွၵ်ႇလဵၼ်ႈယွၵ်ႇလေႃႈၵၼ်ၼၼ်ႉၼႃႇၼေႃႈ၊ ပေႃးပဵၼ်တႆးၵေႃႉၼၼ်ႉ။ ဢတ်ႉတလႄႈ ဢတ်ႉတၼႆႉ ပဵၼ်ႁိုဝ်ၼႆဝႃႈ။ ဢီႇမႃၼႆဝႃႈ မိူဝ်းၵႂႃႇတီႈလႂ်မႃးၼႆဝႃႈ၊ မၼ်းၵေႃႈသမ်ႉၸႂ်လမ် မိူဝ်ႈယူႇလီလီၵႂႃႇႁွင်ႉမၼ်းမႃလူးၼေႃႈ။ မၼ်းၵေႃႈဝႃႈ ဢၢႆႈမႃ ၵဝ်ၵႂႃႇတီႈပုၼ်ႉမႃးၼႆ။ ပဵၼ်မႃသွင်တူဝ်ၶူပ်းၵၼ်ၼၼ်ႉၼႃႇ၊ ဢၢႆႈမႃ ဢီႇမႃၶူပ်းၵၼ်ၼၼ်ႉၼႃႇ။ ဢၼ်ၼၼ်ႉ ဢတ်ႉတလႄႈ ဢတ်ႉတၼႆႉ ပဵၼ်ၸိူင်ႉၼၼ်ဝႃႈ။ ဢၼတ်ႉတလႄႈ ဢၼတ်ႉတၼႆႉ သမ်ႉပဵၼ်ၸိူင်ႉႁိုဝ်ၼႆ။ ဢီႇမႃ မိူဝ်းၵႂႃႇတီႈလႂ်မႃး၊ မႃဢမ်ႇမီးတီႈယဝ်ႉၼႃႇ၊ မီးလူးမႃ။ ဢၼတ်ႉတလႄႈ ဢၼတ်ႉတ ပဵၼ်ၸိူင်ႉၼၼ်ဝႃႈ။ ဢၼ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ သဵင်တီႈဢၼ်ႁဝ်းလႆႈထွမ်ႇငိၼ်းၼၼ်ႉ ထိုင်ဝႃႈမၼ်းဢမ်ႇၸိူၵ်ႈၸႂ် မၼ်းဢမ်ႇမႅၼ်ႈၸႂ်ၼႆၵေႃႈ သီႇတီႈမၼ်းပဵၼ်သဵင်ၵူၺ်း။ ယႃႇပေဢဝ်ၶဝ်ႈဢူၵ်းၶဝ်ႈၸႂ်။ ပေႃးမၼ်းထုၵ်ႇၸႂ်ၵေႃႈ ဢမ်ႇလူဝ်ႇဢဝ်ၼမ်ၼင်ႇၵဝ်ႇ ဢဝ်ဢိတ်းဢိတ်း။ ၵူၺ်းၵႃႈ ၵူၼ်းမၢင်ၵေႃႉ တၢင်းၸိူၵ်ႈမၼ်း မၼ်းဢမ်ႇမိူၼ်ၵၼ်။ မၢင်ၵေႃႉၵေႃႈ ထွမ်ႇဢိတ်းဢိတ်းၵေႃႈ ပွင်ႇၸႂ်၊ မၢင်ၵေႃႉသမ်ႉ တေလႆႈသပ်းလႅင်း ဢမ်ႇယၢဝ်းပူၼ်ႉ ဢမ်ႇပွတ်းပူၼ်ႉ မၼ်းၸင်ႇတေပွင်ႇၸႂ်။ မၢင်ၵေႃႉၼႆႉ တေလႆႈသပ်းလႅင်းတႄႉတႄႉၼႃၼႃၵွၼ်ႇ ၸင်ႇတေပွင်ႇၸႂ်ဢႃႈ။ မိူၼ်တပႄးၸဝ်ႈသြႃႇ ႁဵတ်းၵေႃႉၵၼ် ယူႇၸွမ်းၵၼ်မႃး ပဵၼ်လၢႆလၢႆပီမႃးၼႆႉၵေႃႈ ဢၼ်ႁဝ်းယၢမ်ႈယူႇမႃးၼႆႉ တေလႆႈဝႃႈယဝ်ႉ ဝႃႈဝႆႉယဝ်ႉ ထၢင်ႇဢႃႈ ၵေႃႈယင်းဢမ်ႇတွင်းဢႃႈ ၸိူင်ႉၼႆၵေႃႈယင်းမီးဢႃႈ။ မၼ်းပဵၼ်ၸိူင်ႉၼၼ်ၵေႃႈ ႁဝ်းဝႃႈ လွင်ႈတၢင်းၸိုဝ်ႈၸမ်ၵၼ်ၼၼ်ႉ မၼ်းဢမ်ႇမိူၼ်ၵၼ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ၼင်ႇႁိုဝ်လႄႈ မၼ်းပေႃးတေသၢင်ႇထုၵ်ႇ ဢၼ်ၵေႃႉၶႂ်ႈထွမ်ႇဢိတ်းဢိတ်းၼႆၵေႃႈ ဢဝ်ဝႆႉဝႃႈ သဵင်ၼႆႉၼႆၵေႃႈ မၼ်းပဵၼ်သဵင်လၢႆလၢႆၵူၺ်း၊ မၼ်းမီးသဵင်ပိူၼ်ႈ သဵင်ႁဝ်း သဵင်ၶဝ်၊ ၵဝ်ၼႆႉလူဝ်ႇတူၺ်းတူဝ်တူၺ်းၸႂ်ၵဝ် ဝၢင်းပဵၼ်ဢၼတ်ႉတတိၵ်းတိၵ်းၵူၺ်းယဝ်ႉဢႃႈ။ ဢၼ်ၼႆႉၵေႃႈ မၼ်းၵေႃႈပဵၼ်တြႃးလူး။ ဢၼ်ၼႆႉ ပေႃးႁဝ်းၸမ်တၢႆမႃးၼႆ သမ်ႉဝႃႈ ၵဝ်ဢမ်ႇၶႂ်ႈလႆႈငိၼ်းသဵင်မဵဝ်းၼႆႉ ပဵၼ်ၸႂ်တေႃးသ ႁဝ်းၵေႃႈၵွႆၼမ်မၼ်းဢေႃႈ။ တၢင်ႇတီႈၶိုၼ်ႈတၢင်းၼိူဝ် ႁႂ်ႈမၼ်းလူင်းတၢင်းတႂ်ႈပႅတ်ႈယဝ်ႉ။ မၼ်းၵေႃႈၸၢင်ႈပဵၼ်ၼႃႇ။ သဵင်လီၵေႃႈယဝ်ႉ သဵင်ဢမ်ႇလီၵေႃႈယဝ်ႉ ၸိူၵ်ႈၵေႃႈယဝ်ႉ ဢမ်ႇၸိူၵ်ႈၵေႃႈယဝ်ႉ ပေႃးဝႃႈထွမ်ႇၼႆလႄႈ ၽြႃးပဵၼ်ၸဝ်ႈဝႃႈ မီးႁူလူဝ်ႇမေႃထွမ်ႇ ယႃႇပေထွမ်ႇဢၼ်ၽိတ်းဝႃႈ။ ပေႃးထွမ်ႇဢၼ်ၽိတ်းၼႆ ၸၢင်ႈႁဵတ်းႁႂ်ႈႁဝ်းပၵ်းၶိတ်းတူၵ်းၼႃႈလၢႆးဝႃႈ။ ပေႃးႁူမေႃထွမ်ႇၼၼ်ႉ ထွမ်ႇဢဝ်ႁဵတ်းႁႂ်ႈႁဝ်းမီးလေႃးၽ တေႃးသ မႃႇၼ တိတ်ႉထိ၊ ထွမ်ႇႁဝ်းမီးၵိလေႇသႃႇယႂ်ႇတိုၼ်းထႅင်ႈၼၼ်ႉ ပွင်ႇဝႃႈ ဢၼ်ၼၼ်ႉပဵၼ်ႁူၽိတ်းဝႃႈ။ တွၼ်ႈၼင်ႇထွမ်ႇႁႂ်ႈမၼ်းမီးတႃႇၼ သီႇလ သမထၵူၺ်းၵေႃႈ ၽြႃးပဵၼ်ၸဝ်ႈတိုၵ်ႉဝႃႈပဵၼ်ႁူၽိတ်းယူႇဝႃႈၼၼ်။ ဢမ်ႇၸႂ်ႈပဵၼ်ႁူမျၢတ်ႈတိူဝ်ႉဝႃႈ။ မၼ်းယင်းတိုၵ်ႉၶႂ်ႈၵိူတ်ႇပဵၼ်ၵူၼ်းလီၽီမျၢတ်ႈယူႇလူး၊ တႄႇဝႃႈမၼ်းတိုၵ်ႉပဵၼ်ႁူၽိတ်းယူႇဝႃႈၼၼ်။ ပေႃးထွမ်ႇယဝ်ႉၼႆ ႁႂ်ႈၵိူတ်ႇသင်ႇဝေႇၵတြႃး ႁႂ်ႈပေႃးၶႂ်ႈဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းၽဝၸၢတ်ႈၼႆႉၵမ်းလဵဝ်ၼႆႉ ဢၼ်ၼႆႉၽြႃးပဵၼ်ၸဝ်ႈဝႃႈပဵၼ်ႁူလီဝႃႈ။ ၵူၼ်းႁေႃးမၼ်းၵေႃႈ ပဵၼ်ထမ်ႇမၵတိၵဝႃႈ၊ ၵိုင်ႇတၢၼ်ႇႁွင်ႉဝႃႈပဵၼ်ထမ်ႇမၵတိၵၼင်ႇၵဝ်ႇဝႃႈ။ ပေႃးဢမ်ႇမေႃႁေႃးၸိူင်ႉၼၼ်ၼႆ တွၼ်ႈၼင်ႇၽြႃးပဵၼ်ၸဝ်ႈဝႃႈ ထိုင်ဝႃႈႁူႉၸႂ်ပိူၼ်ႈၵေႃႈယဝ်ႉဝႃႈ၊ ႁူႉဢတိၵ်ႈၵႃႇလၵေႃႈယဝ်ႉဝႃႈ၊ ဝိၼ်သၢၼ်ႇၼိူဝ်ၵၢင်ႁၢဝ်လႆႈၵေႃႈယဝ်ႉဝႃႈ၊ လမ်လိၼ်ၵေႃႈယဝ်ႉဝႃႈ၊ မီးဢၽိၺ်ႇၺႃႇတၢၼ်ႇႁိုဝ်ၵေႃႈယဝ်ႉၼႆဝႃႈ။ ပေႃးမၼ်းယင်းဢမ်ႇပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းၼႆ ႁဵတ်းႁႂ်ႈၵူၼ်းႁဝ်းဢိမ်ႇဝိူဝ်ႇၸၢၼ်ႈၼႆႉၵေႃႈ ၶႂ်ႈဢွၵ်ႇပူၼ်ႉမူၼ်ႉလွတ်ႈလႄႈ ႁႃသဵၼ်ႈတၢင်းတႃႇတေဢွၵ်ႇမူၼ်ႉပူၼ်ႉလွတ်ႈၼၼ်ႉၼႆ ၽြႃးပဵၼ်ၸဝ်ႈဢမ်ႇယွင်ႈယေႃးဝႃႈၼႃႇ။ ၸိူင်ႉႁိုဝ်ၼႆ မိူၼ်ၼင်ႇၶီႈဢႃႉၼႆဝႃႈ မၼ်းမဵၼ်ဝႃႈ။ ပေႃးမိူဝ်ႈလႂ်လႄႈ သပ်းလႅင်းၵပ်းၵၢႆႇလူၺ်ႈလွင်ႈ ႁႂ်ႈႁဝ်းပေႃးဢိမ်ႇပေႃးဝိူဝ်ႇ ႁႂ်ႈႁဝ်းပေႃးမီးလွင်ႈတၢင်းၶတ်းၸႂ်ၸူဝ်းၸႃးလႄႈ ႁႂ်ႈပေႃးႁဵတ်းၵၢၼ်တြႃးတႄႉတႄႉၼၼ်ႉ ၽြႃးပဵၼ်ၸဝ်ႈႁွင်ႉဝႃႈပဵၼ်ထမ်ႇမၵတိၵဝႃႈ။ ဢၼ်ၼႆႉၵေႃႈႁဝ်းဝႃႈ ၵွပ်ႈပိူဝ်ႈၼၼ်ၼႆလႄႈ ႁဝ်းၵေႃႈ ၼႂ်းပၢင်တြႃးၵမ်းၼႆႉတႄႉၵေႃႈ ႁဝ်းၵေႃႈလႆႈထွမ်ႇ ၽၢႆႇလိုဝ်ႉ ၽၢႆႇၶိုၼ် ၽၢႆႇတႆးၼၼ်ႉၼႃႇၼေႃႈ သၢမ်ၽႃႇသႃႇ။ ၵွပ်ႈပိူဝ်ႈၼၼ်ၼႆလႄႈ မိူဝ်ႈၶမ်ႈၶိုၼ်းဝၼ်းပူၼ်ႉမႃးၼၼ်ႉၼႆႉၵေႃႈ ႁဝ်းၵေႃႈသမ်ႉႁေႃးၽၢႆႇၶိုၼ် ၾူၼ်ၵေႃႈသမ်ႉတူၵ်းၸွမ်းဢိူဝ်ႈၵေႃႈ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉၵေႃႈ ၼင်ႇႁိုဝ်လႄႈ ႁဝ်းပေႃးတေပဵၼ်ၵူၼ်းပုတ်ႉထသႃႇသၼႃႇဢၼ်ၸႅတ်ႈ ႁဝ်းၵေႃႈသမ်ႉၵိုင်ႇတေႁူႉ ဝၼ်းပုတ်ႉထသႃႇသၼႃႇၼင်ႇၵဝ်ႇ ဝၼ်းၽြႃးပဵၼ်ၸဝ်ႈၼႆႉပဵၼ်ဝၼ်းလႂ် ဝၼ်းထမ်ႇမ ၽြႃးပဵၼ်ၸဝ်ႈသမ်ႉပဵၼ်ဝၼ်းလႂ် ဝၼ်းသင်ႇၶႃႇၼႆႉသမ်ႉပဵၼ်ဝၼ်းလႂ် ဢၼ်ၼႆႉႁဝ်းပဵၼ်ၵူၼ်းပုတ်ႉထသႃႇသၼႃႇၼႆႉ ႁဝ်းလူဝ်ႇႁူႉတႄႉတႄႉ။ ပေႃးႁဝ်းဢမ်ႇႁူႉ ပေႃးပိူၼ်ႈထၢမ်ႁဝ်းမႃးၼႆႉ ၼႆႁဝ်းဢမ်ႇၸၢင်ႈတွပ်ႇၵႄႈလႆႈၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈ ႁိုင်ႁိုင်ၵႆႉဢဝ်မႃးႁေႃး တီႈၵေႃႈ ပၢင်တြႃးၵမ်းလႂ်ၵေႃႈ တင်ႈတႄႇပၢင်တြႃးပွၵ်ႈထူၼ်ႈ 1 တေႃႇထိုင် 11 ၼႆႉ တိုၼ်းႁေႃးၵူႈပၢင်ၵမ်းလဵဝ်ဢႃႈ ၼႂ်းဝၼ်းရတၼႃႇၵႅဝ်ႈမျၢတ်ႈသၢမ်ပိူင်ၼႆႉ။ ယဝ်ႉၵေႃႈ ၵပ်းၵၢႆႇလူၺ်ႈလွင်ႈ ထမ်ႇမၸၵ်ႉလႄႈ ၵပ်းၵၢႆႇလူၺ်ႈလွင်ႈ ဢၼတ်ႉတလၵ်ႉၶၼသုတ်ႈၼၼ်ႉ တိုၼ်းဢဝ်မႃးႁေႃးတီႈတီႈ။ ပေႃးဢမ်ႇႁေႃးၵေႃႈ မၼ်းၽိတ်းပိူင်မၼ်းၼႆႉ ပိူၼ်ႈတေဢမ်ႇႁူႉ တီႈၵႂႃႇတီႈမႃးမၼ်းၼႆႉ ဢၼတ်ႉတဝႃႈၼႆႉ လုၵ်ႉတီႈလႂ်မႃးၼႆႉ ပိူၼ်ႈတေဢမ်ႇႁူႉၼၼ်ႉၼႃႇ။ မၼ်းၸႂ်ႈလၢႆးလီလၢႆးလႄႈ ဢဝ်မႃးထုၼ်ႇ ဢဝ်ႁဵတ်းဢဝ်ႁင်းၵူၺ်း မၼ်းၸႂ်ႈၼႃႇ။ ၵွပ်ႈပိူဝ်ႈမၼ်းမီးသၢၵ်ႈသေႇလႄႈ ႁဝ်းၵေႃႈၸင်ႇတေဢဝ်မႃး မၢင်မဵဝ်းမၼ်းသမ်ႉတေလႆႈပျႃးသၢၵ်ႈသေႇၼင်ႇၵဝ်ႇ ပေႃးဢမ်ႇပျႃးၼႆၵေႃႈ ပိူၼ်ႈသမ်ႉဢမ်ႇယုမ်ႇ ပိူၼ်ႈသမ်ႉတေဝႃႈပဵၼ်တြႃးထုၼ်ႇဢဝ် ဝႃႈၸိူင်ႉၼၼ်။ ၵွပ်ႈပိူဝ်ႈၼၼ် ၼႂ်းဝၼ်းပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼၼ်ႉ ဝၼ်းၽြႃးရတၼႃႇၼၼ်ႉ ပဵၼ်ဝၼ်းလိူၼ် 6 မူၼ်း ဢၼ်ပုတ်ႉထၽြႃးပဵၼ်ၸဝ်ႈႁဝ်းလႆႈသပ်ႉပၺုတၺၢၼ်ႇ ဢၼ်ၼႆႉႁဝ်းတွင်းဝႆႉ။ ဝၼ်းထမ်ႇမၼၼ်ႉလူး ပဵၼ်ဝၼ်းလႂ်။ ဝၼ်းထမ်ႇမၼႆႉ ၽြႃးပဵၼ်ၸဝ်ႈႁေႃးတြႃး ထမ်ႇမသဵတ်ႈၸႃႇ မိူဝ်ႈဝၼ်းလိူၼ် 8 မူၼ်း ဢၼ်ၼႆႉပဵၼ်ဝၼ်းထမ်ႇမ။ ၽြႃးပဵၼ်ၸဝ်ႈႁေႃးပၼ် ပၼ်ႇၸဝၵ်ႉၵီႇႁႃႈၸဝ်ႈ မီးၵူၼ်းယူႇႁႃႈၵေႃႉ ယဝ်ႉၵေႃႈသၢင် ယဝ်ႉၵေႃႈၽီ မိူဝ်ႈဝႃးတႄႉ ႁဝ်းဝႃႈၽိတ်းၵႂႃႇၼေႃႈ။ ၶွင်ပေႃးဝႃႈ ၼႂ်းလိၵ်ႈၼႂ်းလၢႆးၼႆႉ ပေႃးႁဝ်းဢမ်ႇၵႆႉတူၺ်းၼႆၵေႃႈ မၼ်းသမ်ႉၵႆႉပိူင်ႈၼင်ႇၵဝ်ႇ။ တေတွင်းတေၸိုဝ်ႇၸမ်မူတ်းမူတ်းၵေႃႈ ႁဝ်းဢမ်ႇၸိုဝ်ႇၸမ်လႆႈမူတ်းမူတ်းၼင်ႇၵဝ်ႇ။ ၸင်ႇဝႃႈ ၽီၶဝ်လႆႈမႃးထွမ်ႇတြႃး သၢင်ၵေႃႈမႃးထွမ်ႇတြႃးဝႃႈ ဝၼ်းမိူဝ်ႈၼၼ်ႉ ဝၼ်းထမ်ႇမၸၵ်ႉ တီႈၽြႃးပဵၼ်ၸဝ်ႈႁဝ်း ပိူၼ်ႈၵႆႉ ထမ်ႇမသဵတ်ႈၸႃႇ ပိူၼ်ႈၵႆႉႁေႃး ဢဝ်မိူင်းၽီၼိုင်ႈၶူင်း တေႃႇထိုင်ႁူၵ်းၶူင်း မိူင်းသၢင် ရူႇပ ဢရူႇပၼၼ်ႉ ၼႆႉ ၽြႃးပဵၼ်ၸဝ်ႈႁေႃးယိူင်းၸူးထိုင် ၽီၶဝ်သၢင်ၶဝ် ဢၼ်လႆႈမႃးထွမ်ႇတြႃးၼၼ်ႉၼႆႉ သၢင်ၼႆႉ လႆႈတြႃးၵႂႃႇယူႇ ၼိုင်ႈသင်ႇၶေႇဝႃႈ။ သၢင်ၼႆႉ ထွမ်ႇတြႃးၼႆႉ လႆႈတြႃးၵႂႃႇၼႆႉ ၽီၼၼ်ႉၼႆႉ သမ်ႉမႃးထွမ်ႇတြႃးၼႆႉ ဢေႃႈ ၽီၼေႃႈ လႆႈၼိုင်ႈသင်ႇၶေႇ ၽီ သၢင်ဢမ်ႇၸႂ်ႈ။ မိူဝ်ႈၸဝ်ႉပေႃးတူၺ်းပေႃးလိုမ်းထႅင်ႈၼၼ်ႉၼႃႇ ထဝ်ႈမႃးၵေႃႈလိုမ်းဢဝ်ၼႆႉ လိုမ်းၼႃႈလိုမ်းလင်ဢဝ် ၸမ်တၢႆဢဝ်ၼႆႉ။ ၽီၼႆႉ လႆႈတြႃးၵႂႃႇၼႆႉ ၼိုင်ႈသင်ႇၶေႇဝႃႈ။ ၵေႃႈၼႆႉ သၢင်ၼႆႉ သမ်ႉလႆႈတြႃးၵႂႃႇယူႇၼႆႉ 180 ၵူၵ်းတေႇဝႃႈ။ ဢၼ်လႆႈထွမ်ႇလႆႈယိၼ်းတြႃး ဝၼ်းမိူဝ်ႈၽြႃးပဵၼ်ၸဝ်ႈႁေႃး ဝၼ်းထမ်ႇမၸၵ်ႉၼၼ်ႉ ဢၼ်ၼႆႉၵေႃႈ တၵႃႇႁဝ်းၶဝ် ပေႃးထိုင်ဝၼ်းသိၼ်ဝၼ်းထမ်းမႃး ဢမ်ႇဝႃႈၽၢႆႇတႆး ၽၢႆႇမိူင်း ၽၢႆႇမၢၼ်ႈၼႆႉၵေႃႈ ပိူၼ်ႈၵေႃႈဢွၼ်ၵၼ်ႁေႃးလူး ထမ်ႇမသဵတ်ႈၸႃႇၼၼ်ႉ။ ယင်းမီးၸုမ်းထမ်ႇမသဵတ်ႈၸႃႇၵွၼ်ႇၼႃႇ ၵႂႃႇႁေႃးဝတ်ႉၼႆႉဝတ်ႉၼႃႈ ၵႂႃႇႁေႃးတီႈၵျွင်းၼႆႉၵျွင်းၼႃႈလူး။ ၵူၼ်းဢၼ်ပွင်ႇၸႅင်ႈလႅင်းၸႂ်တြႃးၵႂႃႇၼႆႉ မီးၼိုင်ႈၵေႃႉ ပဵၼ်ၸဝ်ႈၵေႃးရၺ်ႇၺ။ ဢၼ်ၼႆႉႁႂ်ႈတွင်းဝႆႉ ဝၼ်းထမ်ႇမၸၵ်ႉၼႆႉ ၽီဢၼ်လႆႈတြႃးၵႂႃႇၼၼ်ႉ ၼိုင်ႈသင်ႇၶေႇ၊ သၢင်ဢၼ်လႆႈတြႃးၵႂႃႇၼၼ်ႉ 18 ၵူၵ်းတေႇဝႃႈ။ ၵူၼ်းဢၼ်လႆႈတြႃးၵႂႃႇၼႆႉ မီးၼိုင်ႈၵေႃႉ လႆႈတြႃးပဵၼ်သေႃးတႃႇပၢၼ်ႇၵႂႃႇၼၼ်ႉၼႃႇ။ ဢၼ်ၼၼ်ႉၼႃႇ ပိူၼ်ႈတေလႆႈမၵ်းမၼ်ႈဝႃႈ မိူဝ်ႈလိူၼ် 8 မူၼ်းၼႆႉ ပဵၼ်ဝၼ်းထမ်ႇမရတၼႃႇ။ ၵေႃႈၼႆ ထိုင်မိူဝ်ႈလိူၼ် 8 လွင်ႈ 1 ၶမ်ႈၼႆႉ ပဵၼ်ဝၼ်းသင်ႇၶႃႇရတၼႃႇဝႃႈ။ ၵေႃႈၼႆ ၽြႃးပဵၼ်ၸဝ်ႈႁဝ်း ဝၼ်းသင်ႇၶႃႇရတၼႃႇၼၼ်ႉၼႆႉ ၽြႃးပဵၼ်ၸဝ်ႈႁေႃးၵပ်းၵၢႆႇလူၺ်ႈလွင်ႈ ဢၼတ်ႉတလၵ်ႉၶၼသုတ်ႈ ဢၼ်ႁဝ်းမႃးႁဵတ်းၵၼ်ယူႇမိူဝ်ႈလဵဝ်ၼႆႉ ၽြႃးပဵၼ်ၸဝ်ႈႁေႃးၵပ်းၵၢႆႇလူၺ်ႈလွင်ႈ ယုၵ်ႉၼၢမ်ႇၶၼ်ႇထႃႇႁႃႈပိူင် ပဵၼ်ဢၼတ်ႉတၼႃႇ။ ရူႇပၶၼ်ႇထႃႇဢၼတ်ႉတႃႇ ဝိၺႃႇၼၶၼ်ႇထႃႇဢၼတ်ႉတႃႇ ဝေႇတၼႃႇၼၶၼ်ႇထႃႇဢၼတ်ႉတႃႇ သၺ်ႇၺႃႇၼၶၼ်ႇထႃႇဢၼတ်ႉတႃႇ သင်ႇၶႃႇရၼၶၼ်ႇထႃႇဢၼတ်ႉတႃႇ။ ၸဝ်ႈၵေႃးရၺ်ႇၺၼၼ်ႉ ၶိုၼ်ႈၵမ်းလဵဝ်ၵၼ် သၢမ်မၢၵ်ႈၵမ်းလဵဝ်ဝႃႈ။ ဢွၼ်တၢင်းမိူဝ်ႈလိူၼ် 8 မူၼ်းၼၼ်ႉၵေႃႈ ပဵၼ်သေႃးတႃႇပၢၼ်ႇယဝ်ႉၼႃႇ။ ၵေႃႈၼႆ ပေႃးထိုင်မိူဝ်ႈလိူၼ် 8 လွင်ႈၼိုင်ႈ ၶမ်ႈမႃးၼႆႉၵေႃႈ ၸဝ်ႈၵေႃးတၺ်ႇၺၼၼ်ႉၵေႃႈ ၶိုၼ်ႈၵမ်းလဵဝ်ၵၼ် သတၵႃႇမိမၵ်ႉ သတၵႃႇမိၽူဝ်ႇ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ ဢရထမၵ်ႉ ဢရထၽူဝ်ႇၼႆႉ ၶိုၼ်ႈဝိုတ်ႉၵမ်းလဵဝ်ၵၼ် ၵမ်းလဵဝ်ဢႃႈ။ ဢၼ်ၼႆႉပဵၼ်ၸဝ်ႈရႁၢၼ်းတႃႇ လႆႈတြႃးဢွၼ်တၢင်းသုတ်းပိူၼ်ႈဝႃႈ။ ပေႃးပဵၼ်ၼၼ်ၵေႃႈ ၸင်ႇလႆႈယွၼ်းၶႂၢင်ႉတီႈၽြႃးပဵၼ်ၸဝ်ႈလႄႈ ၶဝ်ၼႂ်းသႃႇသၼႃႇၽြႃးပဵၼ်ၸဝ်ႈ ၸင်ႇလႆႈႁွင်ႉဝႃႈ ဢေႇႁိ ၽိၵ်ႉၶု ၼၼ်ႉၼႃႇ။ ၼၼ်ႉၼႃႇ ပိူၼ်ႈမၵ်းမၼ်ႈဝႆႉဝႃႈ ဝၼ်းလိူၼ် 8 လွင်ႈ 1 ၶမ်ႈၼႆႉ ပဵၼ်ဝၼ်းသင်ႇၶႃႇယတၼႃႇဝႃႈ။ ဢၼ်ၼႆႉၵေႃႈ ႁႂ်ႈႁဝ်းတွင်းဝႆႉ ဝၼ်းပုတ်ႉထယတၼႃႇၼႆႉ လိူၼ် 6 မူၼ်း ၽၢႆႇတႆး၊ လိူၼ် 7 မူၼ်း ၽၢႆႇမိူင်း။ ဝၼ်းထမ်ႇမၼႆႉ ပဵၼ်လိူၼ် 8 မူၼ်း ၽၢႆႇတႆး၊ လိူၼ် 9 မူၼ်း ၽၢႆႇမိူင်း။ ဝၼ်းသင်ႇၶႃႇၼႆႉ ပဵၼ်လိူၼ် 8 လွင်ႈ 1 ၶမ်ႈ ၽၢႆႇတႆး၊ လိူၼ် 9 လွင်ႈ 1 ၶမ်ႈ ၽၢႆႇမိူင်း။ ဢၼ်ၼႆႉပဵၼ်ဝၼ်းၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇ ယတၼႃႇၵႅဝ်ႈမျၢတ်ႈ သၢမ်ပိူင်သၢမ်ပႃးၼႆႉ ၵိူတ်ႇၶိုၼ်ႈယဝ်ႉ ၼႂ်းလူၵ်ႈၵမ်ႇၽႃႇ။ သမ်ႉၸပ်းၸပ်းပဵၼ်ဝၼ်းၶဝ်ႈဝႃႇတင်းမူတ်းၼႃႇ။ ဢၼ်ႁဝ်းၵႆႉၵၼ်ၼွၼ်းဝတ်ႉၼွၼ်းၵျွင်းၵၼ်ၼၼ်ႉ ပေႃးလိူၼ် 8 မူၼ်းမႃးၼႆႉၵေႃႈ ၵႂႃႇလူး။ ဢၼ်ၸႃႉပဵၼ်ၵူၼ်းႁိူၼ်းၼႆႉ ဢဝ်သိၼ်ဢဝ်ထမ်းဢဝ်ၼႃႇ။ ပေႃးလိူၼ်လွင်ႈ 1 ၶမ်ႈမႃးၼႆႉ သင်ႇၶႃႇရႁၢၼ်းၼႆႉ ၸင်ႇတေၶဝ်ႈလူး၊ ၸင်ႇတေၶဝ်ႈဝႃႇဢဝ်ဝႃႇၼႃႇ။ ၸင်ႇဝႃႈ ပိူၼ်ႈမၵ်းမၼ်ႈၵၼ်ဝႆႉဝႃႈ ဝၼ်းၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇ ယတၼႃႇၵႅဝ်ႈမျၢတ်ႈသၢမ်ပိူင်ၼႆႉ ၵိူတ်ႇၶိုၼ်ႈမႃးယဝ်ႉ ၼႂ်းလူၵ်ႈၵမ်ႇၽႃႇ တဵမ်ထူၼ်ႈယဝ်ႉၼႃႇ။ ပွင်ႇဝႃႈ မိူၼ်ၼင်ႇၽြႃးပဵၼ်ၸဝ်ႈႁဝ်း လႆႈသပ်ႉပၺ်ႇၺုတၺႃႇမႃးယဝ်ႉၼႆၵေႃႈ သင်ဝႃႈမၼ်းၸဝ်ႈ တဵတ်ႈတဵတ်ႈယဵၼ်ယဵၼ် မီးသၢၵ်ႈသေႇၼႆၵေႃႈ ၽႂ်ၵေႃႈဢမ်ႇယုမ်ႇၼႃႇ။ ၵွပ်ႈပိူဝ်ႈဝႃႈ ႁူႉႁၼ်တြႃးသဵတ်ႈၸႃႇမႃးယဝ်ႉၼႆလႄႈ ၸင်ႇတေဢဝ်မႃးႁေႃးပၼ်ၽီၶဝ်သၢင်ၶဝ်။ ဢၼ်ၵဝ်လႆႈတြႃးသဵတ်ႈၸႃႇတြႃးၼႆႉ ၵဝ်လႆႈမႃးယဝ်ႉဢႃႈ သူထွမ်ႇဢဝ်လႄႈ။ ၵွပ်ႈပိူဝ်ႈၽီသၢင်ၼႆႉ ၶဝ်ဢမ်ႇမိူၼ်ၵူၼ်းႁဝ်း။ မၼ်းဢမ်ႇမီးထဝ်ႈ ဢမ်ႇမီးၸဵပ်း ဢမ်ႇမီးၵူၼ်ႉမီးၶိုၼ်ႈ။ ၸင်ႇဝႃႈ ယိူင်းဢၢၼ်း ဝၼ်းႁေႃးထမ်ႇမသဵတ်ႈၸႃႇၼၼ်ႉ ယိူင်းဢၢၼ်းၽီလႄႈသၢင်ပၢႆးၼမ်။ ၵူၼ်းၼႆႉၵေႃႈ ပၢႆးၵႄႇၼၼ်ႉၼႃႇ။ ၵမ်းၼႆႉ ထိုင်ဝၼ်းလိူၼ် 8 လွင်ႈ 1 ၶမ်ႈမႃးၼၼ်ႉၼႆႉ ၵွပ်ႈပိူဝ်ႈဢၼ်ၼႆႉ ပဝ်ႉမၢႆၼၼ်ႉ ၵွပ်ႈပိူဝ်ႈၸဝ်ႈပၼ်ႇၸဝၵ်ႉၵီႇႁႃႈၸဝ်ႈ ၵွပ်ႈပိူဝ်ႈပဵၼ်ၵူၼ်းၼႃႇ ၵပ်းၵၢႆႇလူၺ်ႈလွင်ႈရုပ်ႈၼၢမ်ႇၶၼ်ႇထႃႇၼႆႉ မီးမူတ်းလူးၼႃႇ။ ဢၼ်ၸဵပ်း ဢၼ်ၵူၼ်ႉ ဢၼ်ၶိုၼ်ႈ ဢၼ်ၵိူတ်ႇ ဢၼ်ထဝ်ႈ ဢၼ်ပဵၼ် ဢၼ်တၢႆၼႆႉ မၼ်းႁၼ်လႆႈလီလီၼႃႇ။ ၼႂ်းယုၵ်ႉၼၼ်ႉ ပေႃးတေၵႂႃႇဝႃႈတီႈၽီၶဝ်သၢင်ၶဝ် ၶဝ်ဢမ်ႇႁူႉ ဢၼ်ၸဵပ်းၵူၼ်ႉၶိုၼ်ႈၼႆႉ ဢၼ်ၸဵပ်း ဢၼ်ၵူၼ်ႉ ဢၼ်ၶိုၼ်ႈ ဢၼ်မိူၺ်ႈတီႈလႂ်ၼႆႉ ယူႇလၢႆလႄႈ။ ဢၼ်ၼႆႉ မၼ်းပဵၼ်တြႃးပရမတ်ႉ မၼ်းပဵၼ်တြႃးပုၼ်ႈတႃႇၵူၼ်း တႃႇတေထွမ်ႇႁူႉၶဝ်ႈၸႂ်လႄႈ လႆႈတြႃးထူးၵႂႃႇၼၼ်ႉ။ လႄႈ ၸင်ႇဝႃႈ ပေႃးမၼ်းမီးၸဵပ်းၼႆႉ တႃႇတေလႆႈတြႃး မၼ်းလႆႈယၢပ်ႇမၼ်းၼႃႇ။ ၸင်ႇဝႃႈ ႁေႃးပၼ်ၽီၶဝ်ၵေႃႈ ၽီ ပေႃးဝႃႈ ၼႂ်းလိၵ်ႈၼႂ်းလၢႆး ပိူၼ်ႈၶဵၼ်ဝႆႉ မၼ်းမီးလူး။ ၼႂ်းႁေႃးဢၼတ်ႉတလၵ်ႉၶၼသုတ်ႈလႄႈ ၽီၶဝ်သၢင်ၶဝ် လႆႈတြႃးၵႂႃႇၼႆၵေႃႈ သမ်ႉမီးၼႆ ႁႃတူၺ်းလႆႈလႆႈၵေႃႈ။ ၵူၺ်းၵႃႈ ဢၼ်ႁေႃးဝၼ်းထမ်ႇမသဵတ်ႈၸႃႇၼႆႉ သမ်ႉမီး။ လႄႈ ၵွပ်ႈပိူဝ်ႈၼၼ်ၼႆၵေႃႈ ပဝ်ႉမၢႆ ဢၼ်ၽြႃးပဵၼ်ၸဝ်ႈႁဝ်းႁေႃး ဢၼတ်ႉတလၵ်ႉၶၼသုတ်ႈၼၼ်ႉၼႆၵေႃႈ ပုၼ်ႈတႃႇၵူၼ်းၼႃႇ။ ၵွပ်ႈပိူဝ်ႈဝႃႈ မၼ်းမီးၶၼ်ႇထႃႇႁႃႈပိူင်ၼၼ်ႉၼႃႇ ၵူၼ်းၼႆႉ။ မၼ်းမီးလွင်ႈထဝ်ႈလွင်ႈပဵၼ်ၼၼ်ႉၼႃႇ။ ၽီၶဝ်သၢင်ၶဝ်ၼႆႉ ဢမ်ႇမီးလူး ယေႃးၵႃႇ တၢင်းၸဵပ်းတၢင်းမႆႈ ဢမ်ႇမီး။ ထဝ်ႈတႄႉၵေႃႈ ထဝ်ႈယူႇ ထဝ်ႈတၢမ်ဢသၢၵ်ႈၵူၺ်း။ မၼ်းဢမ်ႇထဝ်ႈမိူၼ်ၵူၼ်းႁဝ်းၼႃႇ။ ၵူၼ်းႁဝ်းၼႆႉ ပေႃးထဝ်ႈမႃးၼႆႉ ဢီႈသင်ၵေႃႈပိူင်ႈလူး။ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႈ မီးၼိူဝ်ႉမီးၼင်ၵေႃႈႁဵဝ်ႇ ႁူဝ်ၵေႃႈႁွၵ်ႇမႃး လုၵ်ႉယၢပ်ႇၼင်ယၢပ်ႇ ပႆယၢပ်ႇမႃးလူး။ ၵူၺ်းၵႃႈ ၽီၶဝ်သမ်ႉဢမ်ႇမီး။ ယွၼ်ႉပိူဝ်ႈၼၼ်လႄႈ ပေႃးတေဢဝ်လွင်ႈတြႃး ၶၼ်ႇထႃႇႁႃႈပိူင် ၼႂ်းဢၼတ်ႉတလၵ်ႉၶၼသုတ်ႈၼၼ်ႉ ၵႂႃႇႁေႃးပၼ်ၶဝ်ၵေႃႈ ဢၢပ်ႈတေဢမ်ႇပွင်ႇၼၼ်ႉၵႃႈႁဝ်းဝႃႈ။ ပေႃးမႃးထတ်းတူၺ်းတႄႉတႄႉ ၸင်ႇဝႃႈ ဢၼ်မၼ်းပွင်ႇၸႅင်ႈလႅင်းၸႂ်တႄႉတႄႉၵေႃႈ ပဵၼ်ထမ်ႇမၸၵ်ႉၼၼ်ႉၼႃႇ ဢၼ်ပွင်ႇၸႅင်ႈလႅင်းၸႂ်လီလီၼႆႉ။ ယွၼ်ႉပိူဝ်ႈၼၼ်လႄႈ ယိူင်းဢၢၼ်းမိူဝ်ႈၽြႃးပဵၼ်ၸဝ်ႈႁေႃးဝၼ်းထမ်ႇမၸၵ်ႉၼၼ်ႉ ယိူင်းဢၢၼ်းၽီလႄႈသၢင်ဝႃႈ။ ဝၼ်းၽြႃးပဵၼ်ၸဝ်ႈႁေႃး ဢၼတ်ႉတလၵ်ႉၶၼသုတ်ႈၼၼ်ႉ သမ်ႉယိူင်းဢၢၼ်းၵူၼ်းဝႃႈ။ ၵွပ်ႈပိူဝ်ႈဝႃႈမၼ်း လမ်ႇလွင်ႈတႄႉတႄႉ ၵွပ်ႈပိူဝ်ႈသင်ၼႃႇ ၽြႃးပဵၼ်ၸဝ်ႈသမ်ႉႁေႃးဝၼ်းလဵဝ် သမ်ႉႁေႃးပဵၼ် 5 ဝၼ်းၼႃႇ။ ဢၼတ်ႉတလၵ်ႉၶၼသုတ်ႈၼႃႇ ဢဝ်တင်ႈတႄႇ လိူၼ် 8 လွင်ႈ 1 ၶမ်ႈ 2 ၶမ်ႈ 3 ၶမ်ႈ 4 ၶမ်ႈ 5 ၶမ်ႈဢႃႈ ႁေႃးထတ်းၵၼ်ၼႃႇ။ ၵွပ်ႈပိူဝ်ႈသင်လႃႇ ၸဝ်ႈၵေႃးတၺ်ႇၺၶဝ်ၼႆႉ ၸဝ်ႈပၼ်ႇၸဝၵ်ႉၵီႇႁႃႈၸဝ်ႈၶဝ်ၼႆႉ တေလႆႈဝႃႈ ၶဝ်ၵေႃႈမီးလွင်ႈတၢင်းသူးတွင်း ဢထိထၢၼ်ႇဝႆႉၼင်ႇၵဝ်ႇ။ မိူၼ်ၼင်ႇၸဝ်ႈၵေႃးတၺ်ႇၺၼၼ်ႉၼႆႉၵေႃႈ မီးပႃႇရမီႇဝႆႉၼင်ႇၵဝ်ႇ ၶိုဝ်းလႆႈထွမ်ႇတြႃးဢွၼ်တၢင်းပိူၼ်ႈသုတ်းဝႃႈ ၶိုဝ်းလႆႈတြႃးဢွၼ်တၢင်းပိူၼ်ႈသုတ်းဝႃႈ ၼႆၵေႃႈ မၼ်းၵေႃႈမီးဢထိထၢၼ်ႇဝႆႉ။ လႆႈႁဵတ်းလႆႈသၢင်ႈပႃႇရမီႇမႃးၼင်ႇၵဝ်ႇ။ မိူဝ်ႈပၢၼ်ၽြႃးပဵၼ်ၸဝ်ႈ ၵူႈပွၵ်ႈပွၵ်ႈပူၼ်ႉမႃးၼႆႉၵေႃႈ မၼ်းၵေႃႈလႆႈပျႃႇတဵၵ်းဝႆႉလႄႈ မၼ်းၵေႃႈသမ်ႉလႆႈမႃးထွမ်ႇတြႃး လႆႈတြႃးဢွၼ်တၢင်းပိူၼ်ႈၼၼ်ႉၼႃႇ။ ယူႇလၢႆလႄႈ မၼ်းသမ်ႉပဵၼ်ၸၢဝ်းၼႃး ပဵၼ်ၵူၼ်းႁဵတ်းၼႃးၼၼ်ႉၼႃႇ။ တင်ႈတႄႇ ၶဝ်ႈမၼ်း ပိူၼ်ႈဝႃႈပဵၼ်ၶဝ်ႈဢူႈဢႃႈ၊ ၶဝ်ႈၼမ်ႉၼူမ်းမၼ်းတိုၵ်ႉဢွၵ်ႇမႃးၼႆႉ မၼ်းၵေႃႈဢဝ်မႃးလူႇၵၢပ်ႈပၼ်ၽြႃး လူႇပၼ်ၽြႃး။ ထိုင်မိူဝ်ႈမၼ်း တေပၢတ်ႇမႃးသင် ထိုင်ပၢတ်ႇမႃးယဝ်ႉသင် ထိုင်လၢၵ်ႈမႃးယဝ်ႉသင် ထိုင်တီႈဢဝ်မႃးဝႆႉတီႈႁိူၼ်းယဝ်ႉသင် ထိုင်တီႈဢဝ်သႂ်ႇၶဝ်ႈသႂ်ႇယေးသင် ထိုင်တီႈတေဢဝ်ၶဝ်ႈဢွၵ်ႇယေးမႃးသင်ၼႆၼႆႉ မၼ်းတၢၼ်းဢွၼ်တၢင်းတိၵ်းတိၵ်းဝႃႈ ယူႇလၢႆ။ မၼ်းၸင်ႇတေသူးတွင်းဝႃႈ တြႃးၼႆႉ ပေႃးထိုင်ဝၼ်းၼႃႈထႃႈပၢႆမႃးၼႆႉ ၽြႃးပဵၼ်ၸဝ်ႈသူႇတၢင်းၼႃႈၼၼ်ႉ ၶိုဝ်း ၶႃႈလႆႈထွမ်ႇတြႃးလႄႈ လႆႈတြႃးဢွၼ်တၢင်းပိူၼ်ႈသုတ်းဝႃႈ။ ၼႂ်းသႃႇဝၵၼႆႉ ဢၼ်ၼႆႉမၼ်းၵေႃႈမီးဢထိထၢၼ်ႇ မီးပႃႇရမီႇတႃႇတေပဵၼ်ၼႂ်း 100,000 ၵမ်ႇၽႃႇ။ ဢၼ်ၼႆႉ ၽြႃးဢၼ်ၸဝ်ႈၵေႃးတၺၼၼ်ႉ ယွၼ်ႉပိူဝ်ႈၼၼ်ၼႃႇ ၵေႃႈၼႆ ပေႃးဝႃႈထမ်းၼၼ်ႉ ႁေႃးပၼ်ၽီၶဝ်သၢင်ၶဝ်ယဝ်ႉ ပဵၼ်သၢၵ်ႈသေႇယဝ်ႉ ၼႆသေတႃႉၼႆၵေႃႈ ၵူၼ်းၼႆႉ ယင်းပႆႇပဵၼ်သၢၵ်ႈသေႇတႄႉတႄႉတိူဝ်ႉ၊ ၵွပ်ႈပိူဝ်ႈမၼ်းပႆႇထိုင်တြႃးဢၼ်ထူးဢၼ်ယဝ်ႉဢၼ်သုတ်းသဵင်ႈတိူဝ်ႉလူး။ ထိုင်တီႈၸဝ်ႈၵေႃးတၺ လႆႈႁူႉႁၼ်ထိုင်တီႈသုတ်းၵႂႃႇယဝ်ႉၼႆၵေႃႈ ဢၼ်ၼႆႉၵေႃႈ ပဵၼ်သၢၵ်ႈသေႇၶွင်ၽြႃးပဵၼ်ၸဝ်ႈဝႃႈ ၽြႃးပဵၼ်ၸဝ်ႈႁဝ်းၼႆႉ ႁဵတ်းၵၢၼ်ထိုင်တီႈထိုင်တၢင်းတႄႉ။ ၼိပ်ႉပၢၼ်ႇဢၼ်ဝႃႈၼႆႉ မီးတႄႉ၊ ဢၼ်ၼႆႉပဵၼ်သႃႇသၼသၢၵ်ႈသေႇၶွင်ၽြႃးပဵၼ်ၸဝ်ႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႃႇ ၼႂ်းဝၼ်းယတၼႃႇၵႅဝ်ႈမျၢတ်ႈသၢမ်ပိူင်သၢမ်ပႃးၼၼ်ႉၼႆႉၵေႃႈ ဢၼ်ၼႆႉၵေႃႈ ႁဝ်းပွင်ႇၵႂႃႇၽွင်ႈယဝ်ႉ။ ၵွပ်ႈပိူဝ်ႈၼၼ်ၼႆလႄႈ ႁဝ်းၸင်ႇလႆႈယွၼ်ႉပွၵ်ႈၶိုၼ်းမႃးတီႈဢၼတ်ႉတလၵ်ႉၶၼသုတ်ႈၶိုၼ်း။ ၵွပ်ႈပိူဝ်ႈဝႃႈ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ် တီႈၽြႃးပဵၼ်ၸဝ်ႈႁေႃး ၵပ်းၵၢႆႇလူၺ်ႈလွင်ႈ ႁၼ်ၽိတ်းလႄႈဝူၼ်ႉၽိတ်း ၼင်ႇႁိုဝ်လႄႈ တေႁၼ်မၢၼ်ႇမႅၼ်ႈလႄႈဝူၼ်ႉမၢၼ်ႇမႅၼ်ႈၼၼ်ႉ။ ၵွပ်ႈပိူဝ်ႈၵူၼ်းႁဝ်းၼႆႉ မၼ်းမီးလွင်ႈတၢင်းႁၼ်ၽိတ်းယုမ်ႇၽိတ်းဝႆႉဝႃႈ ၶၼ်ႇထႃႇႁႃႈပိူင်ၼႆႉ မၼ်ႈၵိုမ်း၊ ၶၼ်ႇထႃႇႁႃႈပိူင်ၼႆႉ ပဵၼ်သုၶ၊ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢတ်ႉတ။ ဢၼ်ၼႆႉ မၼ်းမီးလွင်ႈတၢင်းႁၼ်ၽိတ်းဝူၼ်ႉၽိတ်းဝႆႉဝႃႈ။ ယွၼ်ႉပိူဝ်ႈၼၼ်လႄႈ ပေႃးဝႃႈမၼ်းမၼ်ႈၵိုမ်းၼႆၸိုင် ႁဵတ်းသင်မၼ်းသမ်ႉထဝ်ႈ၊ ႁဵတ်းသင်မၼ်းသမ်ႉပဵၼ်၊ ႁဵတ်းသင်မၼ်းသမ်ႉတေတၢႆ၊ ႁဵတ်းသင်မၼ်းသမ်ႉယူႇမိူၼ်ၵဝ်ႇ။ ပေႃးဝႃႈမၼ်းမၼ်ႈၵိုမ်းတႄႉ ပေႃးဝႃႈမၼ်းပဵၼ်သုၶတႄႉၼႆ တေမီးၼမ်ႉႁူၼမ်ႉတႃ တေႁွင်ႉတေႁႆႈႁဵတ်းသင်၊ တေမီးၸႂ်ၵဝ်ႇသဝ်ႈဝဝ်းမွင်ႁဵတ်းသင်။ ပေႃးဝႃႈမၼ်းပဵၼ်သုၶတႄႉ ႁဵတ်းသင်မၼ်းမီးသုၶဢၼ်လဵဝ်ၵူၺ်း။ ဢၼ်ၼႆႉ မဵဝ်းၼႆႉၼႆႉ သမ်ႉႁဝ်းၵႂႃႇႁေႃးတီႈၽီ ဢမ်ႇလႆႈၼင်ႇၵဝ်ႇ။ ၽီၼႆႉ မၼ်းမီးပျေႃႇမီးမူၼ်ႈၵူၺ်းလူး၊ မၼ်းမီးလွင်ႈၶီၸႂ်မွင်ၸႂ်ၵႃႈႁိုဝ်ၼႃႇ၊ မၼ်းပဵၼ်သုၶဝေႇတၼႃႇၵူၺ်းၼႃႇ။ ၸင်ႇဝႃႈ ယိူင်းဢၢၼ်းမၼ်းၸဝ်ႈတႄႉၵေႃႈ ႁေႃးပၼ်ၵူၼ်းၼၼ်ႉၼႃႇ။ ပေႃးဝႃႈမၼ်းပဵၼ်ၶွင်ႁဝ်းတႄႉ ႁဵတ်းသင်မၼ်းဢုပ်ႉပိူင်ႇလႆႈလႃႇ။ တူဝ်ႁဝ်းၼႆႉ ၶၼ်ႇထႃႇႁႃႈပိူင်ၼႆႉ ယႃႇပေႁႂ်ႈမၼ်းၸဵပ်းမၼ်းၶႆႈလႄႈ၊ ယႃႇပေမၼ်း ဢၼ်ယူႇလီၼႆႉ ယႃႇပေမၼ်းမီးလႄႈ၊ ႁႂ်ႈမၼ်းႁၢင်ႈလီ ႁၢင်ႈငဝ်း ႁၢင်ႈငၢမ်းသဵင်ႈသဵင်ႈလႄႈ၊ ႁႂ်ႈမၼ်းၽဵင်ႇပဵင်းၵၼ်သဵင်ႈသဵင်ႈလႄႈ။ ယႃႇပေပီးပူၼ်ႉ ယႃႇပေယွမ်ပူၼ်ႉ ယႃႇပေသုင်ပူၼ်ႉ ယႃႇပေဢႅပ်းပူၼ်ႉလႄႈ၊ ယႃႇပေၶၢဝ်ပူၼ်ႉ ယႃႇပေလမ်ပူၼ်ႉလႄႈ၊ ႁႂ်ႈမၼ်းပဵင်းၵၼ် ႁၢင်ႈလီႁၢင်ႈငၢမ်းမူတ်းမူတ်းသဵင်ႈသဵင်ႈလႄႈ။ ဢၼ်ၼႆႉ ပေႃးႁဝ်းမႃးဝူၼ်ႉထတ်းသၢင်တူၺ်း ပေႃးတေႁေႃးပၼ်ၽီၵေႃႈ ၽီၶဝ်ၼႆႉ သမ်ႉပေႃးမိူၼ်ၵၼ်မူတ်းၼၼ်ႉၼႃႇ ၶဝ်ဝႃႈၼႆႉ။ တၢင်းႁၢင်ႈလီၼႆႉ ဢႃႇယု 15 16 မိူၼ်ၵၼ်မူတ်းၼႃႇ။ ၵွပ်ႈပိူဝ်ႈၼၼ်လႄႈ ပဝ်ႉမၢႆဢၼ်သုင်သုတ်း ၶွင်ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼၼ်ႉၵေႃႈ ႁေႃးပၼ်ၵူၼ်းၼၼ်ႉၼႃႇ၊ ႁေႃးပၼ်ပၼ်ႇၸဝၵ်ႉၵီႇႁႃႈၸဝ်ႈ။ ဢၼ်ၼႆႉ လွင်ႈတၢင်းပဵၼ်ၸိူင်ႉၼႆၼႆႉ မၼ်းႁၼ်ၽိတ်း ဝူၼ်ႉၽိတ်းဝႆႉ။ ၼႂ်းဢၼတ်ႉတလၵ်ႉၶၼသုတ်ႈၼၼ်ႉ မၼ်းဝႃႈလွင်ႈဢပျၢတ်ႈ ႁၼ်ၽိတ်းလႄႈဝူၼ်ႉၽိတ်း။ ၼင်ႇႁိုဝ်လႄႈ တေဢမ်ႇလႆႈႁၼ်ၽိတ်းဝူၼ်ႉၽိတ်းၼႆၼႆႉ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈဝႃႈ ရုပ်ႈၼၢမ်ႇၶၼ်ႇထႃႇၼႆႉ မၼ်းဢမ်ႇမၼ်ႈၵိုမ်း။ ႁဝ်းသမ်ႉထၢင်ႇဝႃႈ မၼ်းမၼ်ႈၵိုမ်းၼေႃႈ၊ တီႈတႄႉ မၼ်းဢမ်ႇမၼ်ႈၵိုမ်း တူၺ်းလီလီလႄႈ။ မၼ်းလႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်းဢႃႈ၊ လႅၵ်ႈလၢႆႈၶၢႆႉၵႂႃႇ လွင်ႈတၢင်းထဝ်ႈ တၢင်းပဵၼ် တၢင်းတၢႆၼၼ်ႉၼႃႇ။ ယွၼ်ႉပိူဝ်ႈမၼ်းဢမ်ႇမၼ်ႈၵိုမ်းဢႃႈ။ ၵမ်းၶႂ်ႈထဝ်ႈၵေႃႈထဝ်ႈ၊ ၵမ်းၶႂ်ႈပဵၼ်ၵေႃႈပဵၼ်၊ ၵမ်းၶႂ်ႈတၢႆၵေႃႈတၢႆ။ ယွၼ်ႉပိူဝ်ႈဝႃႈ မၼ်းမီးလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ ၸင်ႇလႆႈတုၵ်ႉၶ။ မၼ်းဢမ်ႇၸႂ်ႈပဵၼ်သုၶၵူၺ်း၊ မၼ်းပဵၼ်တုၵ်ႉၶၵူၺ်း။ တူၺ်းၶဝ်ႈၵႂႃႇလီလီလႄႈ ဝႃႈၸိူင်ႉၼၼ်ၼႃႇ။ ပေႃးတေဝႃႈတႄႉၵေႃႈ လွင်ႈဢၼိၸ်ႉၸ ဢမ်ႇမၼ်ႈၵိုမ်း ပဵၼ်တုၵ်ႉၶၼႆႉ မၼ်းပဵၼ်ႁႅင်းသင်ႇဝေႇၵ တႃႇတီႈႁဝ်းမီးလွင်ႈတၢင်းႁၼ်မၢၼ်ႇမႅၼ်ႈ။ မၼ်းဢမ်ႇၸႂ်ႈပဵၼ်ႁႅင်းတႅပ်းတတ်း၊ မၼ်းပဵၼ်ႁႅင်းသင်ႇဝေႇၵ ႁႂ်ႈႁဝ်းပေႃးမေႃဢိမ်ႇ။ လွင်ႈတၢင်းဢၼ်ၵိူတ်ႇထဝ်ႈပဵၼ်တၢႆၼႆႉ မၼ်းပဵၼ်တုၵ်ႉၶ။ ယႃႇပေၶႂ်ႈၵိူတ်ႇ ၶႂ်ႈထဝ်ႈ ၶႂ်ႈတၢႆတင်းယဝ်ႉ။ ဢမ်ႇဢိမ်ႇမႃး ၵိူတ်ႇမႃးပွၵ်ႈၵႃႈႁိုဝ် တၢႆမႃးပွၵ်ႈၵႃႈႁိုဝ်၊ ဢမ်ႇၶႂ်ႈပူၼ်ႉၼႃႇ တၢင်းတုၵ်ႉၶၼႆႉ။ ၼမ်ႉႁူၼမ်ႉတႃႁဝ်း လႆႈႁႆႈလႆႈႁွင်ႉမႃးၼႆႉ ပွၵ်ႈၵႃႈႁိုဝ်၊ ၼမ်လိူဝ်သေၼမ်ႉပၢင်ႇလၢႆႇ။ ၶေႃးတီႈပိူၼ်ႈဢဝ်ၽမိတ်ႈထိူဝ် တတ်းၶေႃးၼၼ်ႉၵေႃႈ သမ်ႉၼမ်လိူဝ်ၼၼ်ႉ တင်းၼင်ႇၵဝ်ႇ။ ၵွင်လုၵ်ႇဢၼ်ႁဝ်းလႆႈၵွင်ဝႆႉ ၼႂ်းၽႅၼ်ႇလိၼ်မိူင်းၼႆႉ ယင်းၵႄႇၵွၼ်ႇ။ ႁဝ်းဝႃႈ ဢထိပ်ႉပႄႇမၼ်းၵေႃႈ ႁဝ်းၼႆႉ ႁဝ်းသပ်းလႅင်းမၼ်းၵႂၢင်ႈၼိုင်ႈ။ တီႈတႄႉမၼ်းၵေႃႈ ၶႂ်ႈႁူႉဝႃႈ လွင်ႈတၢင်းဢၼိၸ်ႉၸလႄႈ တုၵ်ႉၶၼႆႉ ႁဵတ်းႁႂ်ႈႁဝ်းၵိူတ်ႇသင်ႇဝေႇၵတြႃး၊ မၼ်းပဵၼ်ႁႅင်းသင်ႇဝေႇၵဢၼ်ၼိုင်ႈ။ ပေႃးမိူဝ်ႈလႂ်လႄႈ မၼ်းပႆႇၶဝ်ႈမႃးတီႈဢၼတ်ႉတၼႆႉ မၼ်းတတ်းလႆႈၼၼ်ႉၼႃႇ၊ မၼ်းပဵၼ်ႁႅင်းသင်ႇဝေႇၵဢၼ်ၼိုင်ႈၵူၺ်း။ ပေႃးယူႇပဵၼ်ႁိုင်ႁိုင်မႃးၼႆႉၵေႃႈ သမ်ႉၶိုၼ်းလုတ်ႈပွၵ်ႈၵႂႃႇၶိုၼ်းတီႈၵဝ်ႇၶိုၼ်းၼႃႇ။ ပေႃးမၼ်းတတ်းတႄႉ မၼ်းသမ်ႉၼမ်ၶိုၼ်ႈၼႃႇ ၵိလေႇသႃႇၼႆႉ။ ယူႇလၢႆ ပေႃးႁၼ်ယဝ်ႉၵေႃႈ လူဝ်ႇတတ်းၵမ်းလဵဝ်ဢႃႈ၊ ယႃႇပေႁႂ်ႈမၼ်းတၼ်းလွတ်ႈၵႂႃႇ။ လူဝ်ႇတတ်းပႅတ်ႈၵမ်းလဵဝ်ဢႃႈ။ ပေႃးမႃးဝၢင်းဝႆႉသိုဝ်ႈၼႃႈလႄႈ တတ်းလႄႈၵေႃႈ သမ်ႉတတ်းလႄႈလႄႈ ယိုဝ်းယိုဝ်းယိုၵ်းယိုၵ်း ယိုဝ်းယိုဝ်းယိုၵ်းယိုၵ်းၵေႃႈ မၼ်းလွတ်ႈၵူၺ်း။ ၶွင်မၼ်းမီးၶႃမီးမိုဝ်းလူး မီးပိၵ်ႇထႅင်ႈၵွၼ်ႇၼႃႇ။ တၢင်းဝႆးမၼ်းၼႆႉ ပေႃးမိူၼ်မတ်းၼၼ်ႉၼႃႇ၊ ပေႃးမိူၼ်မတ်းမိူၼ်လိင်းၼၼ်ႉၼႃႇ၊ သင်ၶႂ်ႈဝႆးလိူဝ်မတ်းလိူဝ်လိင်းထႅင်ႈၵွၼ်ႇၼႃႇ ၸႂ်ႁဝ်းၼၼ်ႉ။ ပေႃးဝႆႉၵမ်ႈၵွၼ်ႇလႄႈၼႆႉ မၼ်းပေႃးလုတ်ႈယဝ်ႉ။ မၼ်းပဵၼ်ၸိူင်ႉၼၼ်ၵႃႈ။ တႄႇဝႃႈ လွင်ႈတၢင်းဢၼိၸ်ႉၸ တုၵ်ႉၶ မၼ်းၵိုမ်းပဵၼ်တုၵ်ႉၶၼႆႉ မၼ်းပဵၼ်ႁႅင်းသင်ႇဝေႇၵ။ ပေႃးမီးႁႅင်းသင်ႇဝေႇၵ ၵိူတ်ႇၶိုၼ်ႈယဝ်ႉၼႆၵေႃႈ လွင်ႈတၢင်းဢၼတ်ႉတၼႆႉၵေႃႈ တႅတ်ႈတႅတ်ႈၵမ်းလဵဝ်ၵေႃႈ မၼ်းၵေႃႈယဝ်ႉၵမ်းလႂ်ၵမ်းၼၼ်ႉ။ တတ်းတတ်းတီႈတီႈၵေႃႈ ၵမ်းၼိုင်ႈမၼ်းၵေႃႈၶၢတ်ႇၼင်ႇၵဝ်ႇ။ ပေႃးဢမ်ႇတတ်းၵေႃႈ မၼ်းတေၵႂႃႇၶၢတ်ႇလႃႈ။ ႁၢၵ်ႈမၼ်းယၢင်ႇလူင်း ယၢင်ႇလူင်း ယၢင်ႇလူင်း တိၵ်းတိၵ်းလူး မိူၼ်တဝ်ႈမႆႉၼၼ်ႉၼႃႇ။ ၽွမ်ၵေႃႈ ၵႂႃႇတတ်းၵိင်ႇမၼ်းၵေႃႈ ဢမ်ႇတတ်းႁၢၵ်ႈမၼ်းၵေႃႈ မၼ်းၵေႃႈၶိုၼ်ႈယူႇတိၵ်းတိၵ်းၵူၺ်း။ ၸိူဝ်ႉၽၼ်းမၼ်းၵေႃႈ တေဝၢၼ်ႇၶိုၼ်ႈတိၵ်းတိၵ်းၵူၺ်း။ တူၼ်ႈၼိုင်ႈယဝ်ႉၵေႃႈ ပဵၼ် 10 တူၼ်ႈ 20 တူၼ်ႈ ပၢၵ်ႇတူၼ်ႈ ႁဵင်တူၼ်ႈၼႆႉၵေႃႈ ၽႄႈတိုၼ်းယူႇတိၵ်းတိၵ်းၵူၺ်းၼႃႇ။ ပေႃးမိူဝ်ႈလႂ်လႄႈ ဢဝ်ၸိူဝ်ႉၽၼ်းမၼ်းၵွႆပႅတ်ႈယဝ်ႉၼႆႉ ၶူတ်ႉပႅတ်ႈႁၢၵ်ႈမၼ်းယဝ်ႉၼႆႉၵေႃႈ မၼ်းၸၢင်ႈၵႂႃႇ ပုၵ်ႇၵႂႃႇသွမ်ႈတီႈလႂ်ထႅင်ႈၼၼ်ႉၼႃႇ၊ မၼ်းၵေႃႈတၢႆပႅတ်ႈၼၼ်ႉၼႃႇ။ ပေႃးၸိူဝ်ႉၽၼ်းမၼ်းၽဝ်ပႅတ်ႈမူတ်းယဝ်ႉၵေႃႈ မၼ်းတေၸၢင်ႈၵႂႃႇပုၵ်ႇၵႂႃႇသွမ်ႈတီႈလႂ်ထႅင်ႈၼၼ်ႉ။ ပေႃးႁၼ်လွၵ်းလွၵ်းလၢႆလၢႆၵူၺ်းၼႆႉၵေႃႈ မၼ်းမိူၼ်ၼင်ႇၸိူဝ်ႉၽၼ်းတီႈဢဝ်ဝႆႉၵဵပ်းဝႆႉႁိုင်ဢႃႈ၊ မၼ်းပႆႇတၢႆၼႃႇ၊ ၸိူဝ်ႉၽၼ်းမၼ်းတိုၵ်ႉမီးယူႇလူး၊ မိူၼ်ႁဝ်းၵဵပ်းၸိူဝ်ႉတႂ်ႈၸိူဝ်ႉၼိူဝ်ဝႆႉၼၼ်ႉၼႃႇ။ ဢဝ်သႂ်ႇဝႆႉၼႂ်းထူင် ဢဝ်သႂ်ႇဝႆႉၼႂ်းၵွၵ်း မၼ်းမိူၼ်ၸိူင်ႉၼၼ်ၵူၺ်း။ ပေႃးၸိူဝ်ႉၽၼ်းၼႆႉ မၼ်းၵႂႃႇတူၵ်းသႂ်ႇၽႅၼ်ႇလိၼ်ယဝ်ႉၼႆႉ ပေႃးၼမ်ႉၸိုမ်းတူၵ်းသႂ်ႇယဝ်ႉၼႆႉၵေႃႈ ဢွၵ်ႇမႃးယဝ်ႉ။ ပေႃးႁၼ်ယူႇလႄႈ ဢမ်ႇတတ်းၼႆႉ မၼ်းပဵၼ်ၸိူင်ႉၼၼ်။ မၼ်းမိူၼ်ၼင်ႇဢဝ်ၸိူဝ်ႉၽၼ်းၵဵပ်းဝႆႉ မၼ်းတတ်းလႆႈၼၼ်ႉၼႃႇ။ ၸင်ႇဝႃႈ ပေႃးမိူဝ်ႈလႂ်မၼ်းမႃးႁွတ်ႈထိုင်တီႈဢၼတ်ႉတဢၼ်ဝႃႈၼၼ်ႉ မၼ်းပႆႇယဝ်ႉၵၢၼ်တိူဝ်ႉ၊ မၼ်းပႆႇတတ်းယဝ်ႉၵၢၼ်တိူဝ်ႉ။ လွင်ႈဢၼ်ႁဝ်းယၢမ်ႈႁဵတ်းတြႃး ဢၼိၸ်ႉၸ တုၵ်ႉၶ မၼ်းၵေႃႈမိူၼ်ၵၼ်ၼႃႇ၊ မၼ်းပဵၼ်ႁႅင်းသင်ႇဝေႇၵၼႆႉ။ ပေႃးမိူဝ်ႈလႂ်ၼႆႉ မၼ်းမႃးယဝ်ႉတီႈဢၼတ်ႉတၼႆႉၵေႃႈ ၸိူဝ်ႉၽၼ်းမၼ်းယင်းတိုၵ်ႉမီးယူႇတိၵ်းတိၵ်းၼၼ်ႉၼႃႇ။ ဢၼ်ၼႆႉၵေႃႈ ႁဝ်းပေႃးပွင်ႇ ၵပ်းၵၢႆႇလူၺ်ႈလွင်ႈ လွၼ်ႉၵႅၼ်ႇၶွင်ဢၼတ်ႉတဝိပသ်သၼႃႇ ဢၼတ်ႉတလၵ်ႉၶၼသုတ်ႈၼၼ်ႉၼႆႉၵေႃႈ မၼ်းတီႈၵႂႃႇတီႈမႃး မၼ်းပဵၼ်ၸိူင်ႉၼႆ။ ၵမ်းၼႆႉ လွင်ႈတၢင်းဢၼတ်ႉတၼၼ်ႉလူးၼႆႉ ၵွပ်ႈပိူဝ်ႈဝႃႈ ရုပ်ႈၼၢမ်ႇၶၼ်ႇထႃႇၼႆႉ မၼ်းပဵၼ်ဢၼတ်ႉတ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၵူၺ်း။ မၼ်းမီးလွၼ်ႉမီးၵႅၼ်ႇ ဢသႃႇရၵထေႇၼ ဢၼ်မီးလွၼ်ႉၵႅၼ်ႇၼႆႉမီး သႃႇရင်ႇ ဝတ ၼိပ်ႉပႃႇၼင်ႇ ပဵၼ်ၼိပ်ႉပၢၼ်ႇ ၼႆႉ ၶႂၢမ်းမၢႆမၼ်း ဢထိပ်ႉပႄႇမၼ်းပဵၼ်ၸိူင်ႉၼၼ်ၼႃႇ။ တီႈတႄႉမၼ်း ပေႃးဝႃႈၼၼ်ၼႆၵေႃႈ ပေႃးဝႃႈ ဝႃႈသဵင်ႈသဵင်ႈၼႆၵေႃႈ ရူႇပၶၼ်ႇထႃႇ ဢၼိၸ်ႉၸႃႇ၊ ဝိၺ်ႇၺႃႇၼၶၼ်ႇထႃႇ ဢၼိၸ်ႉၸႃႇ၊ ဝေႇတၼႃႇၼၶၼ်ႇထႃႇ ဢၼိၸ်ႉၸႃႇ၊ သၺ်ႇၺႃႇၼၶၼ်ႇထႃႇ ဢၼိၸ်ႉၸႃႇ၊ သင်ႇၶႃႇရၼၶၼ်ႇထႃႇ ဢၼိၸ်ႉၸႃႇ။ ယွၼ်ႉပိူဝ်ႈဝႃႈ မၼ်းပဵၼ်ဢၼိၸ်ႉၸၼႆလႄႈ ရူႇပၶၼ်ႇထႃႇ တုၵ်ႉၶ၊ ဝိၺ်ႇၺႃႇၼၶၼ်ႇထႃႇ တုၵ်ႉၶ၊ ဝေႇတၼႃႇၼၶၼ်ႇထႃႇ တုၵ်ႉၶ၊ သၺ်ႇၺႃႇၼၶၼ်ႇထႃႇ တုၵ်ႉၶ၊ သင်ႇၶႃႇရၼၶၼ်ႇထႃႇ တုၵ်ႉၶ။ တႄႇဝႃႈ လွင်ႈတၢင်းဢၼိၸ်ႉၸလႄႈ တုၵ်ႉၶၼၼ်ႉၼႆၵေႃႈ မၼ်းသမ်ႉၶိုၼ်းပွၵ်ႈၵႂႃႇတီႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶ။ သင်ႇၶႃႇရၼႆႉ ဢမ်ႇမၼ်ႈၵိုမ်းပဵၼ်တုၵ်ႉၶ။ ဢၼ်ၼႆႉ မၼ်းပဵၼ်ႁႅင်းသင်ႇဝေႇၵဢေႃႈ သမ်ႇမႃႇတိတ်ႉထိ ၵိူတ်ႇၶိုၼ်ႈမႃး။ တႄႉၼႆႉ သမ်ႇမႃႇသင်ႇၵပ်ႉပသမ်ႉ ရူႇပၶၼ်ႇထႃႇ ဢၼတ်ႉတ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတ။ သပ်ႉပေႇ သင်ႇၶႃႇရႃႇ ဢၼတ်ႉတ။ သင်ႇၶႃႇရၼႆႉ ဢမ်ႇမၼ်ႈၵိုမ်း ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႄႈ ဢၼတ်ႉတ။ ၼၼ်ႉၵေႃႈ သပ်ႉပေႇ ထမ်ႇမႃႇ ဢၼတ်ႉတ။ ထမ်းတင်းမူတ်းတင်းသဵင်ႈၼႆႉ ပဵၼ်ဢၼတ်ႉတၼႆႉ။ လႄႈဝႃႈ သင်ႇၶႃႇရတင်းမူတ်းတင်းသဵင်ႈ ဢမ်ႇမၼ်ႈၵိုမ်းပဵၼ်တုၵ်ႉၶ၊ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ပဵၼ်ဢၼတ်ႉတ။ တီႈယဝ်ႉယဝ်ႉ မၼ်းၵေႃႈသမ်ႉၵႂႃႇယဝ်ႉ ၸိူင်ႉၼၼ်ၵူၺ်းၼၼ်ႉၵေႃႈ။ ၼၼ်ႉၵေႃႈ ပိူဝ်ႈၼၼ်ၼႃႇ ၵပ်းၵၢႆႇလူၺ်ႈလွင်ႈ ရူႇပၶၼ်ႇထႃႇၼၼ်ႉ ပဵၼ်ႁိုဝ်ၼႆ ဢဝ်မႃးယၢင်ႈတူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉၼႃႇ။ ဢၼ်ႁဝ်းယုမ်ႇၽိတ်းဝႆႉဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ်ၼႆႉ ပိူၼ်ႈႁွင်ႉပဵၼ်ရုပ်ႈဝႃႈ၊ ပဵၼ်ရူႇပၶၼ်ႇထႃႇဝႃႈ။ ၵေႃႈလႆႈသမ်ႉဝႃႈပဵၼ်ၸႂ်ၵဝ် ဢၼ်ၼၼ်ႉ ပိူၼ်ႈႁွင်ႉဝႃႈပဵၼ်ဝိၺ်ႇၺႃႇၼၶၼ်ႇထႃႇဝႃႈ။ သမ်ႉဝႃႈပဵၼ်ၸဵပ်းၵဝ် ၼၼ်ႉသမ်ႉႁွင်ႉဝႃႈ ဝေႇတၼႃႇၼၶၼ်ႇထႃႇဝႃႈ။ မၼ်းၵႂႃႇၸဵပ်းယူႇတီႈၵဝ်တီႈလဵဝ်ဢႃႈၼႆႉ ၼၼ်ႉသၺ်ႇၺႃႇၼၶၼ်ႇထႃႇဝႃႈ။ ၵမ်းၼႆႉ ၸဵပ်းတီႈမၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉၵႂႃႇ၊ ၸဵပ်းဢေႃႈ သႅပ်ႇဢေႃႈ မႆႈဢေႃႈ ၵႅၼ်ႇဢေႃႈ တူင်ႉဢေႃႈ တွတ်ႇဢေႃႈ ဢၼ်ႁဝ်းႁၼ်ၼႃႇ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇၼႆႉ ပဵၼ်သင် သင်ႇၶႃႇရၼႃႇ ၶၼ်ႇထႃႇ။ ၼႆႉႁဝ်းဝႃႈ ၶၼ်ႇထႃႇႁႃႈပိူင်ၼႆႉ မၼ်းမီးၼႂ်းရုပ်ႈၼႂ်းၼၢမ်ႇ။ ပေႃးမႃးယေႃႈတႄႉ ၵႅပ်ႈတႄႉၵေႃႈ မီးသွင်တူဝ်ၵူၺ်း ရုပ်ႈလႄႈၼၢမ်ႇ။ ရူႇပၶၼ်ႇထႃႇၼႆႉၵေႃႈ ပဵၼ်ရုပ်ႈဢႃႈ။ ၼၢမ်ႇၼၼ်ႉၼေႃႈ ၼၢမ်ႇၼၼ်ႉပဵၼ်ႁိုဝ်ၼႆႉ ၼၢမ်ႇၼၼ်ႉပဵၼ်ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရ သီႇတူဝ်ၼႆႉပဵၼ်ၼၢမ်ႇ။ ရုပ်ႈၵေႃႈပဵၼ်ရုပ်ႈဢၼ်လဵဝ်ၵၼ်။ မၼ်းၵေႃႈသမ်ႉၶိုၼ်းမႃးယဝ်ႉၶိုၼ်းတီႈၼၼ်ႈ သမ်ႉမႃးယဝ်ႉၸိူင်ႉၶိုၼ်း ၼႃႇမရူႇပင်ႇ ဢၼိၸ်ႉၸင်ႇ၊ ၼႃႇမရူႇပင်ႇ တုၵ်ႉၶင်ႇ၊ ၼႃႇမရူႇပင်ႇ ဢၼတ်ႉတႃႇ။ မၼ်းၵေႃႈသမ်ႉမႃးၶဝ်ႈၶိုၼ်းလွၵ်းဢၼတ်ႉတႃႇၶိုၼ်းတိၵ်းတိၵ်းဢႃႈ။ တူဝ်လႄႈၸႂ်ၼႆႉ ဢမ်ႇမၼ်ႈၵိုမ်း၊ ယွၼ်ႉဝႃႈဢမ်ႇမၼ်ႈၵိုမ်းလႄႈ ပဵၼ်တုၵ်ႉၶ၊ ယွၼ်ႉဝႃႈဢမ်ႇဢုပ်ႉပိူင်ႇၽွင်းငမ်းလႆႈလႄႈ ပဵၼ်ဢၼတ်ႉတႃႇ။ ဢမ်ႇမၼ်ႈၵိုမ်းပဵၼ်တုၵ်ႉၶၼႆႉ ပဵၼ်သမ်ႇမႃႇတိတ်ႉထိ။ ၶိုဝ်းၵိူတ်ႇသင်ႇဝေႇၵတြႃး လွင်ႈတၢင်းဢၼိၸ်ႉၸလႄႈတုၵ်ႉၶၼႆႉ လွင်ႈတၢင်းဢၼတ်ႉတၼၼ်ႉၼႆႉ ၼင်ႇႁိုဝ်လႄႈ ပေႃးတေၶတ်းၸႂ်ႁိုင် ပေႃးပူၼ်ႉလႆႈ လွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉၵေႃႈ တႅပ်းတတ်းပႅတ်ႈ။ မၼ်းဢမ်ႇၸႂ်ႈၶွင်ၵဝ်လူး တူဝ်ၼႆႉ၊ မၼ်းဢမ်ႇၸႂ်ႈၶွင်ၵဝ်လူး ၸႂ်ၼႆႉ။ ပွင်ႇဝႃႈႁိုဝ် ၸုၼ်ႉၶၼ်ႇထႃႇလႆႈၼၼ်ႉၼႃႇ။ ဢထိပ်ႉပႄႇပဵၼ်ၸိူင်ႉၼၼ်ၼႃႇ။ သမ်ႇမႃႇတိတ်ႉထိၼႆႉ ႁၼ်ထိုင်ဢၼိၸ်ႉၸလႄႈတုၵ်ႉၶၼႆႉ ပဵၼ်တူဝ်သမ်ႇမႃႇတိတ်ႉထိ။ သမ်ႇမႃႇတိတ်ႉထိ လွင်ႈတၢင်းႁၼ် လွင်ႈတၢင်းႁဵတ်းၵၢၼ်မၼ်းၵေႃႈ ၼင်ႇၵဝ်ႇ။ ဢၼ်ႁၼ်တႄႉတႄႉ သမ်ႇမႃႇတိတ်ႉထိ ဢၼ်တီႈမၼ်းယဝ်ႉၵႂႃႇၼႆႉ သမ်ႉပဵၼ်ပိူင်ၼိုင်ႈဢႃႈ။ သမ်ႇမႃႇတိတ်ႉထိ ဢၼ်တႃႇတေႁဵတ်းၵိူတ်ႇသင်ႇဝေႇၵတြႃး သမ်ႉပဵၼ်ပိူင်ၼိုင်ႈဢႃႈ မိူၼ်ၵၼ်။ သမ်ႇမႃႇသင်ႇၵပ်ႉပၼႆႉ မၼ်းပဵၼ်ပုၼ်ႈတႃႇ တႃႇတေတတ်းၼႄ တႃႇတေၸီႉၼႄ မွၵ်ႇသဵၼ်ႈတၢင်းၼႆႉ။ ဢၼ်တီႈၵႂႃႇႁၼ်မၼ်းတႄႉတႄႉၼႆႉ ပဵၼ်သမ်ႇမႃႇတိတ်ႉထိ။ ၼႂ်းသမ်ႇမႃႇတိတ်ႉထိ ပဵၼ်ပုၼ်ႈဢၵျူဝ်းၼၼ်ႉလႄႈ မၼ်းႁၼ်ဢၼ်ၸႅတ်ႈမၼ်းၼၼ်ႉ ဢၼ်ၼၼ်ႉ ပေႃးၶဝ်ႈၵႂႃႇတီႈပဵၼ်ၼိရေႃးထသၸ်ႉၸႃႇၼႆႉၵေႃႈ ဢၼ်ၼၼ်ႉၸင်ႇတေႁွင်ႉဝႃႈ မၼ်းပဵၼ်သမ်ႇမႃႇတိတ်ႉထိ တီႈဢၼ်တဵမ်ထူၼ်ႈယဝ်ႉ။ ဢၼ်ၼႆႉၵေႃႈ မၼ်းမီးဝႆႉသွင်ပိူင်ၼင်ႇၵဝ်ႇ။ သမ်ႇမႃႇတိတ်ႉထိၼႆႉ သမ်ႇမႃႇတိတ်ႉထိ ဢၼ်သင်ႇဝေႇၵလႄႈ သမ်ႇမႃႇတိတ်ႉထိ ဢၼ်ႁၼ်တြႃးၸႅတ်ႈၼၼ်ႉ မၼ်းမီးသွင်ပိူင် ဢၼ်ႁဵတ်းလႄႈ ဢၼ်ႁၼ်ၼၼ်ႉ။ လႄႈၵေႃႈ ဝၼ်းၼၼ်ႉ ၼႂ်းဢၼတ်ႉတလၵ်ႉၶၼသုတ်ႈၼၼ်ႉၼႆႉၵေႃႈ တေလႆႈဝႃႈ မၼ်းပဵၼ်ၼမ်ႉတွၼ်း လႄႈၵေႃႈ ၶဝ်ႈၸႂ်ငၢႆႈ။ ပေႃးႁဝ်းမႃးၽိုၵ်း မႃးၵျၢင်ႉတိုဝ်းၵမ် ပေႃးႁဝ်းပွင်ႇၸႅင်ႈလႅင်းၸႂ်ၼႆႉ မၼ်းဝၢင်းဝိူဝ်ႈ မၼ်းငိူဝ်ႈ မၼ်းယွင်ႇဢဝ်ဢႃႈ။ တီႈဢၼ်မၼ်းငိူဝ်ႈ မၼ်းယွင်ႇၼႆႉ ၵွပ်ႈပိူဝ်ႈၵႂႃႇႁၼ်ဢၼိၸ်ႉၸ တုၵ်ႉၶ တိၵ်းတိၵ်းၼၼ်ႉၼႃႇ။ မၼ်းမိူၼ်ၼင်ႇဢဝ်ၸိူဝ်ႉၽၼ်းၼႆႉလႄႈ ဢဝ်ၵဵပ်းဝႆႉၵၼ်ၼႃႇ။ ဢတ်ႉတၼွၼ်းလပ်းၵၼ်ၼႃႇ၊ မၼ်းပဵၼ်ဝေႇတၼႃႇလူႉၵၼ်ၼႃႇၼၼ်ႉ။ ပေႃးမၼ်းလူႉၵေႃႈ မၼ်းမိူၼ်ၼင်ႇဢဝ်ၸိူဝ်ႉၽၼ်းၼႆႉ ၵဵပ်းဝႆႉၵၼ်ၼႃႇ၊ မၼ်းတတ်းတႄႉလူး မၼ်းၽဝ်တႄႉလူး၊ မၢင်ပွၵ်ႈၵေႃႈ ၵႆႉၵၢင်ႇဢႃႈ။ သင်ႇၶႃႇရၼႃႇၶၼ်ႇထႃႇၼႆႉၵေႃႈ မၢင်ပွၵ်ႈ ပေႃးႁဝ်းယၵ်ႉႁႂ်ႈလူႉၵႂႃႇ သမ်ႉထၢင်ႇဝႃႈပဵၼ်တြႃး ၼၼ်ႉၵေႃႈ သမ်ႉဢမ်ႇၸႂ်ႈ၊ မၼ်းတိုၵ်ႉယူႇၼႂ်းသင်ႇၶႃႇရၼႃႇထၢတ်ႈယူႇ၊ သင်ႇၶႃႇရၼႃႇၶၼ်ႇထႃႇ။ တီႈတႄႉ ၼိပ်ႉပၢၼ်ႇၼႆႉ မၼ်းဢမ်ႇမီးယဝ်ႉၼႃႇ၊ မၼ်းပဵၼ်လူႉလူႉၼႆႉ မၼ်းၵိုတ်းပႅတ်ႈယဝ်ႉလူး၊ လွင်ႈတၢင်းသၽႃႇဝပဵၼ်လူႉ ဢမ်ႇမၼ်ႈၵိုမ်းၼႃႇ၊ မၼ်းပေႃးၵိုတ်းပႅတ်ႈယဝ်ႉၼႃႇ။ တုၵ်ႉၶ ဢၼ်ဝႃႈၼႆႉ မၼ်းဢမ်ႇမီးယဝ်ႉလူး။ ဢတိတ်ႉၵႃႇလပူၼ်ႉမႃး ဢၼႃႇၵတ်ႈလႄႈသင် ပတ်ႉၸုပၼ်ႇလႄႈသင် တင်းသၢမ်တူဝ်သၢမ်ဢၼ်ၼႆႉၵေႃႈ မၼ်းၵိုတ်းပႅတ်ႈယဝ်ႉလူး။ လိူဝ်သေဝႃႈ ႁၼ်သၽႃႇဝပိူင်တႄႉ တီႈမၼ်းၵိူတ်ႇၶိုၼ်ႈ ၼႂ်းၸႂ်ၸေႇတသိၵ်ႈ ယုၵ်ႉၼိပ်ႉပၢၼ်ႇၼၼ်ႉၼႃႇ မၼ်းဢမ်ႇမီးသင်ယဝ်ႉလူး၊ တႃႇတေႁဵတ်းႁႂ်ႈမႃး ဝူၼ်ႉတႂ်ႈဝူၼ်ႉၼိူဝ် ဝူၼ်ႉလွင်ႈပိူၼ်ႈလွင်ႈသင် မၼ်းဢမ်ႇမီးယဝ်ႉလူး။ ပေႃးၶဝ်ႈၵႂႃႇတီႈပဵၼ်ၽွၼ်း ဢၵျူဝ်းသုၶ ႁွင်ႉဝႃႈ ၼိရေႃးထသၸ်ႉၸႃႇၼႆႉ မၼ်းဢမ်ႇမီးဢႃႈ လွင်ႈပိူၼ်ႈလွင်ႈၶဝ်။ ပီႈႁဝ်းၼွင်ႉႁဝ်းမီးလၢႆၵေႃႉ၊ ႁိူၼ်းႁဝ်းမီးလၢႆလင်၊ လုၵ်ႈႁဝ်းမီးလၢႆၵေႃႉ၊ မေးႁဝ်းမီးလၢႆၵေႃႉ၊ ၽူဝ်ႁဝ်းမီးလၢႆၵေႃႉ၊ ငိုၼ်းႁဝ်းမီးၵႃႈႁိုဝ် ဢၼ်ဝႃႈၼႆႉ မၼ်းဢမ်ႇမီးယဝ်ႉဢႃႈ။ မိူဝ်ႈၼၼ်ႉၼႆႉ မၼ်းမီးဢၼ်တႄႉတႄႉ တီႈမၼ်းၵိူတ်ႇၶိုၼ်ႈ ပဵၼ်ၼိပ်ႉပၢၼ်ႇဢၼ်လဵဝ်ၼႃႇ ႁွင်ႉဝႃႈပဵၼ်သမ်ႇမႃႇတိတ်ႉထိ တီႈဢၼ်တဵမ်ထူၼ်ႈ။ သမ်ႇမႃႇတိတ်ႉထိ တီႈဢၼ်ၵိူတ်ႇသင်ႇဝေႇၵတြႃးၼၼ်ႉၼႆႉ မၼ်းပဵၼ်ဢၼိၸ်ႉၸလႄႈတုၵ်ႉၶ ႁဵတ်းႁႂ်ႈၵိူတ်ႇသင်ႇဝေႇၵတြႃး။ ၼႆႉပဵၼ်သမ်ႇမႃႇတိတ်ႉ ဢၼ်ႁဵတ်းႁႂ်ႈႁဝ်းပေႃးဢိမ်ႇဝိူဝ်ႇ ၶႂ်ႈပူၼ်ႉမၼ်း၊ ပေႃးၶႂ်ႈပူၼ်ႉၵေႃႈ တေႁဵတ်းၵၢၼ်မၼ်း၊ ပေႃးႁဵတ်းၵၢၼ်မၼ်း ပေႃးႁၼ်ႁဵတ်ႇႁၢင်ႈဢဝ်ဢၵျွင်းၵေႃႈ တတ်းပႅတ်ႈၵမ်းလဵဝ်၊ ပေႃးႁၼ်ၸိူဝ်ႉၽၼ်းယဝ်ႉၵေႃႈ ၽဝ်ပႅတ်ႈၵမ်းလဵဝ်။ ၸိူဝ်ႉၽၼ်းၵိလေႇသႃႇၼႆႉ ဢိတ်းဢွၼ်ႇဢီႈၼိုင်ႈၵေႃႈ ယႃႇပေႁႂ်ႈမၼ်းမီး။ လူဝ်ႇၶတ်းၵေႃႈၶတ်း၊ လူဝ်ႇပွတ်ႈၵေႃႈလူဝ်ႇပွတ်ႈ၊ လူဝ်ႇတတ်းၵေႃႈလူဝ်ႇတတ်းပႅတ်ႈ၊ ယႃႇပေႁႂ်ႈမၼ်းၶၢင်ႉၶမ်ဝႆႉ ႁႂ်ႈၸိူဝ်ႉႁႂ်ႈလွင်ႈႁႂ်ႈဢၼ်။ ဢၼ်ၼႆႉ လၢႆးမၼ်းပဵၼ်ၸိူင်ႉၼၼ်ၵေႃႈဝႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ၼႂ်းဢၼတ်ႉတလၵ်ႉၶၼသုတ်ႈၼၼ်ႉၼႆႉ ၽြႃးပဵၼ်ၸဝ်ႈႁေႃးၵႂႃႇမိူဝ်ႈလိူၼ် 8 လွင်ႈ 1 ၶမ်ႈၼႆႉၵေႃႈ ၸဝ်ႈၵေႃးတၺၼႆႉၵေႃႈ တူၵ်းပဵၼ်ရႁၢၼ်းတႃႇၵႂႃႇ။ ၵမ်းၼႆႉ ၸဝ်ႈဝပႃႉၼႆႉၵေႃႈ တူၵ်းပဵၼ်သေႃးတႃႇပၢၼ်ႇၵႂႃႇ။ သမ်ႉၶိုၼ်းသိုပ်ႇႁေႃး မိူဝ်ႈလိူၼ် 8 လွင်ႈ 2 ၶမ်ႈ ၸဝ်ႈဝပႃႉၼႆႉၵေႃႈ တူၵ်းပဵၼ်ရႁၢၼ်းတႃႇၵႂႃႇ။ ၸဝ်ႈၽတ်ႉတိယၼႆႉၵေႃႈ တူၵ်းပဵၼ်သေႃးတႃႇပၢၼ်ႇၵႂႃႇ ႁေႃးမိူဝ်ႈလိူၼ် 8 လွင်ႈ 3 ၶမ်ႈ။ ၸဝ်ႈၽတ်ႉတိယၼၼ်ႉၼႆႉၵေႃႈ တူၵ်းပဵၼ်ရႁၢၼ်းတႃႇၵႂႃႇ။ ၸဝ်ႈမႁႃႇၼၢမ်ႇၼၼ်ႉၼႆႉၵေႃႈ တူၵ်းပဵၼ်သေႃးတႃႇပၢၼ်ႇၵႂႃႇ။ ၵမ်းၼႆႉ ႁေႃးၶမ်ႈၶိုၼ်း လိူၼ် 8 လွင်ႈ 4 ၶမ်ႈ ၸဝ်ႈမႁႃႇၼၢမ်ႇ ပဵၼ်ရႁၢၼ်းတႃႇၵႂႃႇ၊ ၸဝ်ႈဢသၸ္ၸိ သမ်ႉပဵၼ်သေႃးတႃႇပၼ်ႇ။ ၵမ်းၼႆႉ ပေႃးဝႃႈႁေႃးမိူဝ်ႈလိူၼ် 8 လွင်ႈ 5 ၶမ်ႈယဝ်ႉၼႆၵေႃႈ ၸဝ်ႈဢသၸ္ၸိၼႆႉ တူၵ်းပဵၼ်ရႁၢၼ်းတႃႇၵႂႃႇ။ ပေႃးတေဝႃႈတႄႉ ပေႃးႁဝ်းမႃးထတ်းတူၺ်းၼႆၵေႃႈ ဢၼတ်ႉတလၵ်ႉၶၼသုတ်ႈၼၼ်ႉ ယိူင်းၸူးထိုင်ပၼ်ႇၸဝၵ်ႉၵီႇႁႃႈၸဝ်ႈ ႁႃႈပႃးၶဝ်၊ ယဝ်ႉၵေႃႈ ဝၢႆးလင်မႃးၼႆၵေႃႈ ယိူင်းၸူးထိုင်ႁဝ်းႁႃး။ ဢၼ်ႁဝ်းလႆႈမႃးၵျၢင်ႉၼႆႉ မၼ်းပဵၼ်တြႃးတီႈၶဝ်ႈၸႂ်ငၢႆႈ ထွမ်ႇငၢႆႈ ၶဝ်ႈၸႂ်ငၢႆႈ၊ မၼ်းဢမ်ႇမီးလွင်ႈတၢင်းလႅၵ်ႈလႅၵ်ႈလၢႆးလၢႆးသင်၊ မၼ်းဢမ်ႇလိုၵ်ႉသင် မၼ်းဢမ်ႇၵႆသင်၊ ႁဝ်းလူဝ်ႇယွမ်းႁပ်ႉမၼ်းၵူၺ်း။ မၼ်းဢမ်ႇမီးသိူင်ႇမီးသိမ်းသင်ဢႃႈ။ တြႃးဢၼတ်ႉတလၵ်ႉၶၼသုတ်ႈၼႆႉ မၼ်းတိုၼ်းဝႃႈသိုဝ်ႈသိုဝ်ႈ၊ မၼ်းတိုၼ်းဝႃႈ ဢၼ်ၸႅတ်ႈဢၼ်တႄႉမၼ်း ႁဝ်းလူဝ်ႇၶၢမ်ႇလႆႈၵူၺ်း။ ၸင်ႇဝႃႈ ပေႃးႁဝ်းပွင်ႇၸႅင်ႈလႅင်းၸႂ်ၼႆၵေႃႈ မၼ်းတေငၢႆႈၵႃႈႁဝ်းဢႃႈ။ ပေႃးမႃးဝူၼ်ႉတူၺ်းထိုင်မိူဝ်ႈလဵဝ်ၼႆႉ ၼႆႉ ၽြႃးပဵၼ်ၸဝ်ႈႁဝ်းၵေႃႈ ၵွပ်ႈပိူဝ်ႈႁူႉထိုင်ဝႃႈ တၢင်းၼႃႈၼႆႉ မၼ်းတေပဵၼ်ၸိူင်ႉႁိုဝ်ၼႆ မၼ်းၸဝ်ႈၵေႃႈ ၸင်ႇတေႁေႃးဝႆႉၼၼ်ႉၼႃႇ။ ၸင်ႇဝႃႈ ႁေႃးပဵၼ် 5 ဝၼ်းထတ်းၵၼ်ၼၼ်ႉ။ ဢၼ်ၼႆႉၵေႃႈ ၵပ်းၵၢႆႇလူၺ်ႈလွင်ႈဢၼတ်ႉတ ၽြႃးပဵၼ်ၸဝ်ႈသမ်ႉႁေႃးဝၼ်းလႂ်၊ ဝၼ်းၽြႃးတြႃးသင်ႇၶႃႇသမ်ႉမီးမိူဝ်ႈလႂ်ၼၼ်ႉ။ ၵွပ်ႈပိူဝ်ႈၼၼ်ၼႆႉ ၼႂ်းၶၼ်ႇထႃႇႁႃႈပိူင်ၼႆႉ ဢၼတ်ႉတလၵ်ႉၶၼသုတ်ႈၼၼ်ႉ မၼ်းဝႃႈၵပ်းၵၢႆႇလူၺ်ႈလွင်ႈၸိူင်ႉႁိုဝ်ၼႆ ဢၼ်ၼႆႉႁဝ်းသမ်ႉႁူႉလီပွင်ႇ။ ဢၼ်ႁဝ်းမႃးၼင်ႈတြႃးယူႇမိူဝ်ႈလဵဝ်ၼႆႉ ဢၼ်ၼႆႉသမ်ႉၶိုၼ်းဢဝ်မႃးဝူၼ်ႉၶိုၼ်းၼႂ်းတူဝ်ၼႂ်းၸႂ်ႁဝ်း။ ပေႃးႁဝ်းပွင်ႇတီႈတူဝ်ၵေႃႈ ႁဝ်းတေပဵၼ်ၼွင်ႉၸဝ်ႈၵေႃးတၼ်ႇယၼၼ်ႉၼႃႇၼေႃႈ။ ပေႃးပွင်ႇတီႈရုပ်ႈၵေႃႈ ပေႃးပွင်ႇတီႈဝိၺ်ႇၺၢၼ်ႇၼႆၵေႃႈ တေပဵၼ်ၼွင်ႉၸဝ်ႈ ၸဝ်ႈဝပႃႉၼၼ်ႉၼႃႇ။ ပေႃးပွင်ႇတီႈဝေႇတၼႃႇၼႆၵေႃႈ တေပဵၼ်ၼွင်ႉၶွင်ၸဝ်ႈ ၸဝ်ႈၽတ်ႉတိယၼၼ်ႉၼႃႇ။ ပေႃးႁဝ်းပွင်ႇတီႈသၺ်ႇၺႃႇ ႁဝ်းတေပဵၼ်ၼွင်ႉၸဝ်ႈမႁႃႇၼၢမ်ႇ။ ပေႃးႁဝ်းပွင်ႇတီႈသင်ႇၶႃႇရၼႆၵေႃႈ ႁဝ်းၵေႃႈတေပဵၼ်ၼွင်ႉၶွင်ၸဝ်ႈဢသၸ္ၸိၼၼ်ႉၼႃႇ။ ၼႂ်းၶၼ်ႇထႃႇႁႃႈပိူင်ၼႆႉ ၵူၺ်းၵႃႈ ပိုင်ႈဢိင်လိူဝ်သေရုပ်ႈၵၼ်လႄႈ ဢမ်ႇၸႂ်ႈဝႃႈရုပ်ႈဢၼ်လဵဝ်ၼႃႇ၊ ထိုင်ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရၵေႃႈ မၼ်းမႃးၸူးတီႈရုပ်ႈသဵင်ႈသဵင်ႈဢႃႈ။ ၵူၺ်းၵႃႈ ပဵၼ်ရုပ်ႈဢွၼ်ႁူဝ် ပဵၼ်ၸိူင်ႉလႃႇ မိူၼ်ၼင်ႇၸဵပ်းၵႅၼ်ႇတူင်ႉတွၼ်ႈၼႄးသၢၼ်ႇ တီႈမၼ်းၽုတ်းပေႃႇမႃးတီႈတူဝ်ႁဝ်းၼႆႉ မၼ်းတိုတ်ႉမႃးၸၼ်ဝႆႉ မိူၼ်ၼင်ႇၶႃၸဵပ်း တူဝ်ၸဵပ်းၸိူင်ႉၼႆလႄႈ ႁဝ်းဝႃႈ ဢႅဝ်ၸဵပ်းၸိူင်ႉၼႆလႄႈ ဢေႃႈ ဢႅဝ်ဢမ်ႇမီး ၶႃဢမ်ႇမီး မိုဝ်းဢမ်ႇမီး ဢၼတ်ႉတ။ ထိုင်ဢၼ်ႁူႉဢေႃႈ ထိုင်ဝေႇတၼႃႇဢေႃႈ ထိုင်သၺ်ႇၺႃႇဢေႃႈ ထိုင်သင်ႇၶႃႇရဢေႃႈၼႆႉ မၼ်းမႃးတီႈၼႆႈတင်းသဵင်ႈဢႃႈ။ မၼ်းဢမ်ႇၸႂ်ႈဝႃႈ တတ်းရုပ်ႈဢၼ်လဵဝ်ၵူၺ်း။ ပေႃးတတ်းရုပ်ႈဢၼ်လဵဝ်ၼႆႉ မၼ်းယင်းတိုၵ်ႉပဵၼ်ရူႇပဢေႃႈၼႃႇ၊ မၼ်းဢမ်ႇၸႂ်ႈဝႃႈပဵၼ်ၶၼ်ႇထႃႇလိူဝ်ၼႃႇ။ တႄႇဝႃႈ ပိုင်ႈဢိင်လိူဝ်သေရုပ်ႈ ပဵၼ်ႁႅင်းယႂ်ႇလႄႈ ၸင်ႇတေတိုတ်ႉဢဝ် ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရၼၼ်ႉ ၶၼ်ႇထႃႇၼႆႉ မၼ်းမႃးၸူးတီႈရုပ်ႈ။ ဢၼ်ၼႆႉ ၸဝ်ႈၵေႃးတၼ်ႇယၼႆႉ ပဵၼ်ၸိူင်ႉၼၼ်ၼေႃႈ။ တတ်းတီႈၼၼ်ႈယဝ်ႉၵေႃႈ ၶၢတ်ႇၵမ်းလဵဝ်ၵၼ်ၼႃႇ ၶၼ်ႇထႃႇႁႃႈပိူင်ၼႆႉ။ ပေႃးၶၢတ်ႇယဝ်ႉၵေႃႈ တူၵ်းပဵၼ်ရႁၢၼ်းတႃႇၵႂႃႇၵမ်းလဵဝ်ၼၼ်ႉၼႃႇ။ ၵေႃႈၼႆ မၢင်ၵေႃႉသမ်ႉ ပွင်ႇတီႈၸႂ်လူး၊ တူဝ်တႄႉၶၢမ်ႇယူႇ၊ ၵူၺ်းၵႃႈ ပေႃးမၼ်းမႃးတီႈၸႂ်ၼႆႉ ဢမ်ႇၶႂ်ႈၶၢမ်ႇ။ ဢၼ်မႃးတီႈၶႂၢမ်းႁူႉသိုၵ်းၵႃႈႁဝ်းဝႃႈ တီႈၸႂ်ဢၼ်တီႈမီးၼႃႈဢူၵ်းတႄႉ ဢမ်ႇၸႂ်ႈၼႃႇ။ ၵမ်ႈၽွင်ႈ ဢမ်ႇၸႂ်ႈတီႈထၢင်ႇၽိတ်းထၢင်ႇ ဝိၺ်ႇၺၢၼ်ႇၼၶၼ်ႇထႃႇၼႆႉ မၼ်းဢမ်ႇၸႂ်ႈဝႃႈ မီးတီႈမၢၵ်ႇႁူဝ်ၸႂ်ၼႆႉ ဢမ်ႇၸႂ်ႈ။ မၼ်းပဵၼ်ထၢတ်ႈႁူႉ မၼ်းပဵၼ်မၼေႃးဝိၺ်ႇၺၢၼ်ႇ။ ဢၼ်တူဝ်ႁပ်ႉႁူႉတူဝ်ၼၼ်ႉၼႃႇ တူဝ်ဢၼ်ၸႂ်ႁပ်ႉႁူႉ မၼ်းပေႃးမၼ်းၸဵပ်းမႃးၼႆႉ ဢလူဝ်း ၸႂ်ပေႃးၶႂ်ႈပုတ်းၶႂ်ႈၶၢတ်ႇ ၸႂ်ပေႃးၶႂ်ႈပုတ်းၶႂ်ႈၶၢတ်ႇ ပဵၼ်ၵမ်းပဵၼ်ၵမ်းၼႃႇ။ တေႃႇထိုင်ပေႃးႁတ်းၸုၼ်ႉၸႂ်လႆႈၼၼ်ႉၼႃႇ ၶၢတ်ႇၵေႃႈၶၢတ်ႇ တၢႆၵေႃႈတၢႆလႆႈ မၼ်းဢမ်ႇၸႂ်ႈၸႂ်ၵဝ်လူးၼႆႉ။ ပေႃးပဵၼ်ၸိူင်ႉၼၼ်မႃးၼႆၵေႃႈ ပေႃးမၼ်းဝၢင်းတီႈၸႂ်ၼႆၵေႃႈ ၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ၼႂ်းရုပ်ႈ ၵွပ်ႈပိူဝ်ႈဝႃႈ ဝိၺ်ႇၺၢၼ်ႇ ပဵၼ်ပိူင်လူင်မၼ်းၼႆလႄႈ ရုပ်ႈ ဝေႇတၼႃႇ သၺ်ႇၺႃႇ သင်ႇၶႃႇရၼႆႉ သမ်ႉၶိုၼ်းမႃးၸူးတီႈၼၼ်ႈ ယဝ်ႉၵေႃႈ မၼ်းတေၶၢတ်ႇပႆတီႈၼၼ်ႈ ၼႂ်းၶၼ်ႇထႃႇၼၼ်ႉ။ ဢမ်ႇၸႂ်ႈဝႃႈ ၵႂႃႇယၵ်ႉဝႃႈ မၼ်းမီးၼမ်ႉမီးတူဝ်ၸႂ်ၼႆႉ။ ပေႃးႁဝ်းၵႂႃႇတူၺ်းတူၺ်း တီႈမၢၵ်ႇႁူဝ်ၸႂ် တီႈမီးၼႃႈဢူၵ်းႁဝ်းၼႆႉ မၼ်းဢမ်ႇၸႂ်ႈ။ ပေႃးၵႂႃႇတူၺ်း မၼ်းသမ်ႉပဵၼ်ရုပ်ႈၶိုၼ်းၵူၺ်းၼင်ႇၵဝ်ႇၼၼ်ႉ မၼ်းဢမ်ႇၸႂ်ႈဝႃႈပဵၼ်ဝိၺ်ႇၺၢၼ်ႇ ဢမ်ႇၸႂ်ႈ။ မၼ်းပဵၼ်ရုပ်ႈဢၼ်ၼိုင်ႈၵူၺ်း တီႈတႄႉမၼ်းဢမ်ႇမီး။ မၼ်းပဵၼ်ဢၼ်ႁပ်ႉႁူႉၼၼ်ႉၵူၺ်းမႃးၵေႃႈ ၸႂ်တူဝ်ၼၼ်ႉၵေႃႈ မၼ်းပဵၼ်ၼၢမ်ႇၵူၺ်းၼႃႇ။ ပေႃးတေဝႃႈတႄႉ ပေႃးဝႃႈမၼ်းၽႄႈတႄႉတႄႉၼႆၵေႃႈ ၼၢမ်ႇၼႆႉ မၼ်းသမ်ႉၽႄႈဢွၵ်ႇသီႇတူဝ်လူး။ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရၼႆႉ ပဵၼ်ၼၢမ်ႇၵူၺ်းၼႃႇ။ ရုပ်ႈၼႆႉ မီးတူဝ်လဵဝ်ၵူၺ်းလူး။ ဢၼ်ၼႆႉႁဝ်းပွင်ႇ ပေႃးႁဝ်းၵႂႃႇယၵ်ႉလႄႈ မၼ်းမီးၼမ်ႉမီးတူဝ် မၼ်းပဵၼ်ၵွၼ်ႈပဵၼ်ၵမ် မၼ်းမီးၶႃမီးမိုဝ်း မီးမၢၵ်ႇႁူဝ်ၸႂ်ပဵၼ်ႁူၺ်ႇဝႆႉၼႆ ဢၼ်ၼၼ်ႉ မၼ်းတိုၵ်ႉပွၵ်ႈၶိုၼ်းမႃးတီႈရုပ်ႈတိၵ်းတိၵ်းဢႃႈ။ ဢၼ်ၼႆႉ ႁဝ်းပေႃးၸႅၵ်ႇၵၼ်လႆႈ။ ဢၼ်လႂ်ပဵၼ်ရုပ်ႈပဵၼ်ၼၢမ်ႇၵေႃႈ ၵေႃႈၼႆ ပေႃးဝႃႈမႃးတီႈဢၼ်ၸႂ်ႁပ်ႉႁူႉယဝ်ႉၼႆၸိုင် ႁတ်းၸုၼ်ႉၸႂ်၊ ပေႃးႁတ်းၸုၼ်ႉၸႂ်လႆႈယဝ်ႉၼႆၵေႃႈ ဝေႇတၼႃႇ သၺ်ႇၺႃႇ သင်ႇၶႃႇရ မၼ်းမႃးၸူးတီႈၼၼ်ႈ ယဝ်ႉၵေႃႈ တတ်းၶၢတ်ႇၵႂႃႇ။ ၵေႃႈၼႆ သၢမ်မႃးၼႂ်းဝေႇတၼႃႇ မၼ်းၸဵပ်းၵႂႃႇသဵင်ႈသဵင်ႈဢႃႈ။ ဢၼ်ၼႆႉ ႁဝ်းမႃးၼင်ႈၵေႃႈ တေမီးယူႇ မီးဢႃႈ တူဝ်ႁၢႆၵႂႃႇၸိူင်ႉလႂ်ၵေႃႈ ဢမ်ႇႁၼ်ဢႃႈ၊ ၸႂ်ၵေႃႈ ႁၢႆၵႂႃႇၸိူင်ႉလႂ်ၵေႃႈ ဢမ်ႇႁၼ်ဢႃႈ။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ဝေႇတၼႃႇႁဝ်းၼၼ်ႉ။ ဝိတ်ႉသၢႆႉၵေႃႈၸဵပ်း၊ ဝိတ်ႉၶႂႃၵေႃႈၸဵပ်း၊ ဝိတ်ႉတၢင်းၼႃႈၵေႃႈၸဵပ်း၊ ဝိတ်ႉတၢင်းလင်ၵေႃႈၸဵပ်း၊ ႁၼ်ၸဵပ်းဢၼ်လဵဝ်ၵူၺ်း။ လူဝ်ႇလႆႈၸုၼ်ႉၸဵပ်း ဢၼ်ႁဝ်းသွၼ်ၵၼ်ၵူႈဝၼ်းၼၼ်ႉၼႃႇ။ ၸဵပ်းၼၼ်ႉၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတ။ ပေႃးႁဝ်းႁတ်းၸုၼ်ႉၸဵပ်းယဝ်ႉ တိုၼ်းယူႇၵႃႈဝိၺ်ႇၺၢၼ်ႇၼႆႉ တိုၼ်း ၵွပ်ႈပိူဝ်ႈဢဝ်ဝေႇတၼႃႇ ဢွၼ်ႁူဝ်ၼႆႉ ၼႂ်းရုပ်ႈ ဝိၺ်ႇၺၢၼ်ႇ သင်ႇၶႃႇရ သၺ်ႇၺႃႇၼႆႉ မၼ်းမႃးၸူးတီႈၼၼ်ႈၼႃႇ။ ပေႃးမႃးၸူးၵေႃႈ မၼ်းၵေႃႈၶၢတ်ႇလူင်းတီႈၼၼ်ႈၵမ်းလဵဝ်။ ဢၼ်ၼႆႉ ၵမ်းၼႆႉ သၺ်ႇၺႃႇၼၶၼ်ႇထႃႇ ဢၼတ်ႉတၼႃႇ။ ၵမ်းၼႆႉၵေႃႈ တူဝ်ၼၼ်ႉၵေႃႈ ၽၢၼ်ႇယဝ်ႉဢႃႈ၊ ၸႂ်ၼၼ်ႉၵေႃႈ ၽၢၼ်ႇယဝ်ႉဢႃႈ။ ၵေႃႈ ၵေႃႈ မၼ်းပွင်ႇ မၼ်းၽၢၼ်ႇၼႆႉ မၼ်းႁၢႆၵႂႃႇၵူၺ်းၼႃႇၼေႃႈ၊ မၼ်းပွင်ႇၼၼ်ႉၼႃႇ။ တူဝ်ၽၢၼ်ႇ ၸႂ်ၽၢၼ်ႇ ၸဵပ်းၵေႃႈၽၢၼ်ႇယဝ်ႉဢႃႈ။ ၵူၺ်းၵႃႈ သၺ်ႇၺႃႇတူဝ်ၼၼ်ႉ ဢမ်ႇၶႂ်ႈၽၢၼ်ႇ။ ပေႃးမၼ်းၼင်ႈမိူဝ်ႈလဵဝ် ၵႂႃႇပဵၼ်ၵွၼ်ႈလဵၵ်ႉလဵၵ်ႉဢွၼ်ႇ ၵႂႃႇယူႇဝႆႉတီႈလႂ်တီႈၼိုင်ႈ ယိင်ႈတူၺ်းယိင်ႈၸဵပ်း ယိင်ႈတူၺ်းယိင်ႈၸဵပ်းၼၼ်ႉ ၼၼ်ႉႁွင်ႉဝႃႈ သၺ်ႇၺႃႇ သၺ်ႇၺႃႇၼၶၼ်ႇထႃႇၼၼ်ႉ။ တီႈမၼ်းပဵၼ်ၵွၼ်ႈပဵၼ်သင် ပဵၼ်ႁိုဝ်ၵေႃႈယဝ်ႉ မၼ်းဢမ်ႇၸႂ်ႈၶွင်ႁဝ်း။ လၢႆးဝၢင်းမၼ်းၵေႃႈ မီးလၢႆပိူင်ၼင်ႇၵဝ်ႇ။ ဝူၼ်ႉပဵၼ်ထၢတ်ႈလူမ်းၵေႃႈလႆႈ၊ ဢၼ်ၸဵပ်း ဢၼ်သႅပ်ႇ ဢၼ်တႅင်း ဢၼ်တူင်ႉ ဢၼ်တွတ်ႇၼႆႉ မၼ်းပဵၼ်ထၢတ်ႈလူမ်းၵၼ်ၼႃႇ၊ ဢၼ်မႆႈ ဢၼ်သႅပ်ႇ မၼ်းပဵၼ်ထၢတ်ႈၾႆးၵၼ်ၼႆၵေႃႈ ဝူၼ်ႉၸိူင်ႉၼၼ်ၵေႃႈလႆႈယူႇ။ ယဝ်ႉၵေႃႈ တူၺ်းဢၼ်လႂ် ဝၢင်း ဝၢင်း ဝၢင်းဢႃႈ ပဵၼ်ဢၼတ်ႉတၵႂႃႇ။ ပေႃးဝႃႈမၼ်းၽၢၼ်ႇတူဝ်ၼၼ်ႉလႆႈယဝ်ႉၼႆၵေႃႈ တိုၼ်းသင်ႇၶႃႇရ တိုၼ်းရုပ်ႈ တိုၼ်းဝိၺ်ႇၺၢၼ်ႇ တိုၼ်းဝေႇတၼႃႇၼႆၵေႃႈ မၼ်းမႃးၸူးတီႈၼၼ်ႈ။ ပေႃးမႃးၸူးတီႈၼၼ်ႈၵေႃႈ တတ်းတႅၵ်ႇ ဢဝ်သၺ်ႇၺႃႇဢွၼ်ႁူဝ်လႄႈ တတ်းၼႂ်းရုပ်ႈ ၼႂ်းၶၼ်ႇထႃႇႁႃႈပိူင် မႃးၸူးလႄႈ တတ်းပွၵ်ႈလဵဝ်ၵၼ်။ ၵေႃႈၼႂ်းသင်ႇၶႃႇရၼၶၼ်ႇထႃႇ ပေႃးသင်ႇၶႃႇရၼႂ်းၵၢၼ်ၵျၢင်ႉတိုဝ်းၵမ်တြႃးတႄႉတႄႉၼႆၵေႃႈ ဢၼ်သိုပ်ႇပဵၼ်သိုပ်ႇလူႉၼၼ်ႉၼႃႇ တႃႇမၼ်းတေၽၢၼ်ႇသင်ႇၶႃႇရလႆႈၼၼ်ႉၼႆၵေႃႈ မၼ်းတေလႆႈၽၢၼ်ႇသၺ်ႇၺႃႇၵွၼ်ႇၼႃႇ။ ထိုင်တီႈယၵ်ႉၵေႃႈလူႉၵႂႃႇ မၼ်းပႆႇလႆႈတြႃးၼၼ်ႉၼႃႇ။ ပေႃးမၼ်းယၵ်ႉလူႉၵႂႃႇ မၼ်းယင်းပႆႇလႆႈတြႃးၼႆ ပွင်ႇဝႃႈ မၼ်းၶဝ်ႈၵႂႃႇၼႂ်းသင်ႇၶႃႇရၼၶၼ်ႇထႃႇ မၼ်းသိုပ်ႇပဵၼ်သိုပ်ႇလူႉတိၵ်းတိၵ်းဢႃႈ။ ပေႃးမၼ်းၸဵပ်းမႃးတီႈႁူဝ် တီႈၶႃ တီႈမိုဝ်း တီႈတူဝ် တီႈၸႂ် တီႈၸဵပ်းၵေႃႈယဝ်ႉ ပေႃးႁဝ်းတင်ႈၸႂ်တူၺ်း ဝူၼ်ႉမၼ်းလီလီၼႆၵေႃႈ လူႉပႅတ်ႈဢႃႈ။ လူႉပႅတ်ႈ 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 ယိင်ႈပႅတ်ႈ ယိင်ႈပႅတ်ႈ တိၵ်းတိၵ်းဢႃႈ။ တူဝ်လႄႈသင် ၸႂ်လႄႈသင် ၸဵပ်းလႄႈသင် သၺ်ႇၺႃႇ ဢၼ်တီႈမၼ်းမီးဝႆႉ ၵူႈပွၵ်ႈပွၵ်ႈၼၼ်ႉလႄႈသင်ၼႆႉ ပေႃးႁဝ်းတူၺ်းၵေႃႈ ယၢႆႈပႅတ်ႈ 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 လူႉပႅတ်ႈ လူႉပႅတ်ႈ။ ဢၼ်ၼႆႉႁွင်ႉဝႃႈ သင်ႇၶႃႇရၼၶၼ်ႇထႃႇ။ ၵူၺ်းၵႃႈ ယႃႇပေၼႅတ်ႈၸူမ်း ဢၼ်ၼၼ်ႉ မၼ်းၵႆႉၵႂႃႇၵၢင်ဝႃႈ မၼ်းပဵၼ်ၼိပ်ႉပၢၼ်ႇၼၼ်ႉ။ တုၵ်ႉၶၵေႃႈႁၢႆယဝ်ႉလူး၊ ဝေႇတၼႃႇၵေႃႈလူႉယဝ်ႉလူး၊ ပွင်ႇဝႃႈ ဢၼိၸ်ႉၸၵေႃႈႁၼ်ယဝ်ႉၼႃႇ၊ တုၵ်ႉၶၵေႃႈႁၼ်ယဝ်ႉၼႃႇ။ ထၢင်ႇဝႃႈ မၼ်းပဵၼ်ၼိပ်ႉပၢၼ်ႇၼၼ်ႉ မၼ်းပႆႇပဵၼ်ၼိပ်ႉပၢၼ်ႇတိူဝ်ႉ၊ မၼ်းယင်းတိုၵ်ႉပဵၼ်သင်ႇၶႃႇရၼၶၼ်ႇထႃႇယူႇၼၼ်ႉ၊ မၼ်းပႆႇပူၼ်ႉတိူဝ်ႉ၊ မၼ်းယင်းတိုၵ်ႉမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ ပဵၼ်တုၵ်ႉၶ၊ မၼ်းတိုၵ်ႉလူဝ်ႇႁဵတ်းႁႂ်ႈၵိူတ်ႇသင်ႇဝေႇၵတြႃး တႃႇမၼ်းတေပဵၼ်သမ်ႇမႃႇတိတ်ႉထိၶိုၼ်ႈမႃးၼႆၼၼ်ႉ။ လွင်ႈတၢင်းသိုပ်ႇပဵၼ်သိုပ်ႇလူႉ တီႈမၼ်းပဵၼ်ယူႇၽွင်းယၢမ်းလဵဝ်ၼႆႉၼႆၵေႃႈ ဢမ်ႇဢုပ်ႉပိူင်ႇလႆႈဢၼတ်ႉတ။ ဝူၼ်ႉၸိူင်ႉၼႆတိၵ်းတိၵ်း ဢၼ်မၼ်းပဵၼ်ပဵၼ်လူႉလူႉၸိူင်ႉၼႆၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈဢၼတ်ႉတ။ ဢၼ်မၼ်းပဵၼ်ပဵၼ်လူႉလူႉၼႆႉ ယွၼ်ႉပိူဝ်ႈသင် ႁဵတ်ႇမၼ်းလုၵ်ႉတီႈလႂ်၊ လုၵ်ႉတီႈတုၵ်ႉၶမႃး မၼ်းၸင်ႇတေပဵၼ်လူႉ။ ၵွပ်ႈပိူဝ်ႈမၼ်းပဵၼ်လူႉ မၼ်းၸင်ႇတေပဵၼ်တုၵ်ႉၶ။ မၼ်းၸင်ႇတေၶိုၼ်ႈမႃးယဝ်ႉတီႈ သင်ႇၶႃႇရၼၼ်ႉ ပဵၼ်ဢၼိၸ်ႉၸ ဢမ်ႇမၼ်ႈၵိုမ်း ပဵၼ်တုၵ်ႉၶၼၼ်ႉၼႃႇ။ ရူႇပၶၼ်ႇထႃႇ ဢၼတ်ႉတႃႇ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ။ မၼ်းၵေႃႈၶိုၼ်ႈမႃးႁွတ်ႈၶိုၼ်းတီႈ သင်ႇၶႃႇရ တီႈမၼ်းပဵၼ်ယူႇၽွင်းယၢမ်းလဵဝ် တီႈမၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇယူႇၼႆႉၼႆၵေႃႈ ဢမ်ႇဢုပ်ႉပိူင်ႇလႆႈဢၼတ်ႉတ။ မၼ်းၵေႃႈႁဵတ်းၵၢၼ်မၼ်းၶွင်ၸိူင်ႉၼၼ်ၼႃႇ။ ၶႂ်ႈမၼ်းလူႉပေႃးသုတ်းၵေႃႈ မၼ်းပႆႇလူႉပႆႇသုတ်းၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ်မႃးၼႆႉ မၼ်းတေမီးၵႂၢမ်းဝႆႉၶေႃႈၼိုင်ႈၼႃႇ၊ ဝေႇတၼႃႇလူႉ ပဵၼ်လူႉၽုတ်း ပဵၼ်လူႉသုတ်း ဢၼုလေႃးမၺၢၼ်ႇၵိူတ်ႇ တတ်းပုတ်းၵိလေႇႁၢၵ်ႈ။ ပေႃးမၼ်းပဵၼ် မၼ်းလူႉ လူႉ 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 လူႉၵႂႃႇယဝ်ႉ ယဝ်ႉမၼ်းၽုတ်းဢွၵ်ႇမႃးပဵၼ်ၵမ်း။ ပေႃးမၼ်းၽုတ်းယဝ်ႉ သမ်ႉၶိုၼ်းသိုပ်ႇပဵၼ်သိုပ်ႇလူႉ သိုပ်ႇပဵၼ်သိုပ်ႇလူႉ ယဝ်ႉၵေႃႈ ၽုတ်းဢွၵ်ႇမႃးထႅင်ႈၵမ်း။ သိုပ်ႇပဵၼ်သိုပ်ႇလူႉ ၽုတ်းဢွၵ်ႇ ၽုတ်းဢွၵ်ႇ မၼ်းၵွႆႈၵွႆႈၵႂႃႇ ၵွႆႈၵွႆႈၵႂႃႇ ၵွႆႈၵွႆႈသုတ်း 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 တေႃႇထိုင်ဢၼုလေႃးမၺၢၼ်ႇၼႆႉၵိူတ်ႇၶိုၼ်ႈ။ ပေႃးဢၼုလေႃးမၺၢၼ်ႇၵိူတ်ႇၶိုၼ်ႈ ဢတ်ႉတတိတ်ႉထိၵိူတ်ႇၶိုၼ်ႈမႃးၵေႃႈ တတ်းပႅတ်ႈၵမ်းလဵဝ်။ ပေႃးပဵၼ်ၸိူင်ႉၼၼ်ယဝ်ႉၼႆႉ မၼ်းၸင်ႇတေပူၼ်ႉၼႂ်းသင်ႇၶႃႇရၼၶၼ်ႇထႃႇ။ မၢင်ပွၵ်ႈၼႆႉ မၼ်းၵႆႉၵၢင်တီႈၼၼ်ႈ။ လႄႈၵေႃႈ ပိူဝ်ႈသင်ၼႃႇ ယႃႇမႃးတူဝ်ၸဝ်ႈၵဝ်ႇၼႆႉ ဝေႇတၼႃႇၼႆႉ ယၢမ်ႈလူႉမႃးယဝ်ႉ၊ တုၵ်ႉၶတီႈဢၼ်ပဵၼ်ၵေႃႈ ယၢမ်ႈလူႉမႃးယဝ်ႉ၊ ၸဵပ်းၵေႃႈ ယၢမ်ႈႁၢႆမႃးယဝ်ႉၼႆႉ ၼၼ်ႉပွင်ႇမၼ်းယင်းတိတ်းယူႇၼႂ်းဢၼိၸ်ႉၸတုၵ်ႉၶ၊ မၼ်းယင်းတိုၵ်ႉတိတ်းယူႇၼႂ်းသင်ႇၶႃႇရၼၶၼ်ႇထႃႇယူႇ၊ မၼ်းပႆႇပူၼ်ႉလႆႈတိူဝ်ႉ။ ဢၼ်ၼၼ်ႉၵေႃႈ မၼ်းဢမ်ႇဢုပ်ႉပိူင်ႇလႆႈၼင်ႇၵဝ်ႇ ပဵၼ်ဢၼတ်ႉတ။ ဢၼ်မၼ်းပဵၼ်ပဵၼ်လူႉလူႉၼႆႉၵေႃႈ ပဵၼ်ဢၼတ်ႉတ။ ဢၼ်မၼ်းၸဵပ်းတုၵ်ႉၶၼၼ်ႉၵေႃႈ ပဵၼ်ဢၼတ်ႉတ။ ပေႃးႁဵတ်းၸိူင်ႉၼႆတိၵ်းတိၵ်း ၸင်ႇလႆႈႁွင်ႉဝႃႈ သင်ႇၶႃႇရၼၵ်ႉၶၼ်ႇထႃႇ ဢၼတ်ႉတ။ ဢဝ်လွင်ႈတၢင်းသင်ႇၶႃႇရ ဢွၼ်ႁူဝ်လႄႈ ၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇၼႆႉ မႃးၸူးတီႈၼၼ်ႈၼႃႇ။ ပေႃးတတ်းယဝ်ႉၵေႃႈ ယဝ်ႉပႅတ်ႈတီႈၼၼ်ႈ။ တေလႆႈမႃးယဝ်ႉတီႈဝႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ။ ၶၼ်ႇထႃႇႁႃႈပိူင်ၼႆႉ မၼ်းမၼ်ႈၵိုမ်းပဵၼ်တုၵ်ႉၶ။ ၶၼ်ႇထႃႇႁႃႈပိူင်ၼႆႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ လွင်ႈတၢင်းၼႆႉ မၼ်းႁဵတ်းၵၢၼ်ယူႇ ၵူႈၸိူဝ်ႉၵူႈလွင်ႈၼႆႉ မၼ်းမၼ်ႈၵိုမ်းၵူၺ်းၼႃႇ မၼ်းပဵၼ်တုၵ်ႉၶၼၼ်ႉ။ ယႃႇပေၸူမ်းတိူဝ်ႉ၊ ယႃႇပေၸူမ်းတိူဝ်ႉ၊ ယႃႇပေလီၸႂ်တိူဝ်ႉ။ မၼ်းပႆႇမၼ်ႈၵိုမ်းတိူဝ်ႉ၊ မၼ်းတိုၵ်ႉပဵၼ်တုၵ်ႉၶယူႇ။ ဢၼ်မိူဝ်ႈယၢပ်ႇဝႆႉမိူဝ်ႈလဵဝ်ၼႆႉ မၼ်းတိုၵ်ႉမီးၸႂ်ယူႇၼႆႉ ၼႆႉ ၶႂ်ႈဝႃႈၸိူင်ႉၼႆၵႃႈ။ မိူဝ်ႈလဵဝ်ၼႆႉ ဢဝ်မႃးဝၢင်းပၼ်ၼႆႉဝႃႈ မိူဝ်ႈၶႂ်ႈၽၼ်းၵေႃႈၽၼ်း ၶႂ်ႈသပ်းၵေႃႈသပ်း။ ၸိူဝ်ႉၽၼ်း ဢၼ်တႃႇတေၵႂႃႇတႄႇပတိသၼ်ႇထေႇထႅင်ႈၼႆႉ မိူဝ်ႈလဵဝ်ၵေႃႈ မႃးဝၢင်းဝႆႉပၼ်မိူဝ်းယဝ်ႉဢႃႈ။ မိူဝ်ႈၶႂ်ႈၵဵပ်းၵေႃႈ ၵဵပ်းဝႆႉလႄႈ၊ ဢမ်ႇၶႂ်ႈၵဵပ်းၵေႃႈ ၽဝ်ၾႆးပႅတ်ႈလႄႈ။ ဢထိပ်ႉပႄႇ ႁႂ်ႈပဵၼ်ၸိူင်ႉၼၼ်ၼႃႇ။ ပေႃးႁဝ်းဢမ်ႇႁူႉၼႆ ႁဝ်းသမ်ႉၵဵပ်းဝႆႉၼႃႇ ၵမ်းၼႆႉ ႁဝ်းထၢင်ႇဝႃႈ မၼ်းပျေႃႇလူး ဢၼိၸ်ႉၸ တုၵ်ႉၶၼႆႉ။ ၶွင်ဝႃႈ ပေႃးဢမ်ႇႁူႉၵေႃႈ သမ်ႉပျေႃႇတႄႉၼင်ႇၵဝ်ႇ။ ထၢင်ႇဝႃႈ မၼ်းတေဢမ်ႇလူႉ သမ်ႉလူႉၼၼ်ႉၼႃႇၼေႃႈ။ ပေႃးႁဝ်းၼင်ႈ မၼ်းၸဵပ်း မၼ်းၵူၼ်ႈၶိုၼ်ႈမႃး ပေႃးတူၺ်းတူၺ်း လူႉပႅတ်ႈ။ မၼ်းၸဵပ်းလိူဝ်ဢူၵ်းလိူဝ်ၸႂ်မႃး ပေႃးတုၵ်ႉၶသမ်ႉႁၢႆပႅတ်ႈ။ ပေႃးၸဵပ်းမၼ်းသုတ်း ဢွၼ်တၢင်းတုၵ်ႉၶမၼ်းသုတ်း ဢွၼ်တၢင်းဢတ်ႉတမၼ်း ယင်းပႆႇတူၵ်းတိုၼ်းလူး။ ပေႃးပဵၼ်ၸိူင်ႉၼၼ်မႃးၼႆႁႃႉ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ ၸိူဝ်ႉၽၼ်းမိူဝ်ႈလဵဝ်ၼႆႉ ၸိူဝ်ႉၽၼ်းၵိလေႇသႃႇၼႆႉ ၵဝ်ပၼ်မိူဝ်းဝႆႉယဝ်ႉဢႃႈ။ မိူဝ်းတေၵဵပ်းဝႆႉၼႆႉ တေဝႆႉၵႂႃႇပူႇၵေႃႈ မီးတီႈမိူဝ်း။ မိူဝ်းတေၵဵပ်းဝႆႉၼႆႉ တေၽဝ်ပႅတ်ႈၵေႃႈ မီးတီႈမိူဝ်း။ ပေႃးၽဝ်ပႅတ်ႈၵေႃႈယဝ်ႉဢႃႈ မၼ်းဢမ်ႇလႆႈၵႂႃႇပူႇၵႂႃႇသွမ်ႈၼင်ႇထႅင်ႈယဝ်ႉဢႃႈ။ ၽဝ်ၵေႃႈၽဝ်ပႅတ်ႈလႄႈ ထုၵ်ႇတီႈႁဵတ်းႁိုဝ် ၼင်ႇႁိုဝ်လႄႈ မၼ်းတေဢမ်ႇၸၢင်ႈၵႂႃႇပူႇထႅင်ႈၼၼ်ႉၵေႃႈ တႅပ်းတတ်းသိၼ်ၸႂ်လီလီလႄႈ။ ဢထိပ်ႉပႄႇပဵၼ်ၸိူင်ႉၼၼ်ၼႃႇ။ ပေႃးဢမ်ႇမႃးႁွတ်ႈထိုင်ဢၼတ်ႉတၼႆႉၵေႃႈ တေဢမ်ႇပွင်ႇၼင်ႇၵဝ်ႇ။ ပေႃးႁွတ်ႈထိုင်ဢၼတ်ႉတၼႆႉ ဢထိပ်ႉပႄႇမၼ်း ၶႂၢမ်းမၢႆမၼ်း တီႈဢၼ်ၶဝ်ႈၸႂ်မၼ်းၼၼ်ႉ ပဵၼ်ၸိူင်ႉၼၼ်ၵေႃႈဝႃႈ ၸိူဝ်းၽၼ်းမႃးဝၢင်းၵေႃႈ တေၽဝ်ၵေႃႈၽဝ်ၼၼ်ႉၼႃႇ၊ တႃႇတေၽဝ်ၼၼ်ႉၵေႃႈ ပဵၼ်ဢၼတ်ႉတၼၼ်ႉၼႃႇ။ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈၼၼ်ႉၼႃႇ။ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ။ ရူႇပၶၼ်ႇထႃႇ ဢၼတ်ႉတ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတ။ ယဝ်ႉတီႈဢၼတ်ႉတၵၼ်ၼႃႇ။ ထမ်းမီးၵေႃႈႁၼ်ၼႆႉၼႃႇ၊ ႁၼ်တုၵ်ႉၶၵၼ်ၼႃႇ။ တင်းမူတ်းတင်းသဵင်ႈ တီႈႁၼ်မႃးၼႆႉ တီႈမၼ်းသိုပ်ႇပဵၼ်သိုပ်ႇလူႉၼႆႉ မၼ်းပဵၼ်တုၵ်ႉၶသဵင်ႈသဵင်ႈၵူၺ်း၊ မၼ်းဢမ်ႇမီးလွၼ်ႉမီးၵႅၼ်ႇသင်။ ထမ်းၸႂ်ၵေႃႈႁူႉဝႃႈ တီႈမၼ်းပဵၼ်ယူႇၽွင်းယၢမ်းလဵဝ်ၼႆႉ မၼ်းပဵၼ်ဢၼတ်ႉတ၊ မၼ်းပဵၼ်ၵွင်တုၵ်ႉၶၼၼ်ႉ။ တီႈမိူဝ်ႈႁၼ်မႃး မိူဝ်ႈလႂ်မႃးၼၼ်ႉ ပွႆႇပႅတ်ႈလႆႈလူး၊ ၽဝ်ပႅတ်ႈလႆႈလူး၊ ထိင်းသိမ်းပႅတ်ႈလႆႈလူး၊ ယႃႇပေႁႂ်ႈၵႂႃႇတႄႇပတိသၼ်ႇထေႇ၊ ယႃႇပေႁႂ်ႈၸိူဝ်ႉၽၼ်းၼႆႉ ၵႂႃႇသိုပ်ႇထႅင်ႈလူး ၼႆၼႃႇ။ မၼ်းပွင်ႇဝႃႈၸိူင်ႉၼၼ်။ ဝႃႈသမႃႇတိထိဢၼ်လဵဝ် မၼ်းဢမ်ႇယဝ်ႉ။ ပေႃးဢမ်ႇသမႃႇသင်ၵပ်ႉပ ဢမ်ႇတႅပ်းတတ်း ဢမ်ႇၽဝ်ပႅတ်ႈတႄႉ မၼ်းတိုၼ်းဢမ်ႇယဝ်ႉ။ မၼ်းတိုၼ်းတေၵဵပ်းဝႆႉႁိုင်ႁိုင်လႄႈ ဝၢႆးၼၼ်ႉမႃးၼႆႉၵေႃႈ ၵႃႈတေလႆႈဢဝ်ဢွၵ်ႇမႃးဝၢၼ်ႇၶိုၼ်းၼႃႇ။ ပေႃးဢမ်ႇၽဝ်ပႅတ်ႈ မၼ်းဢမ်ႇယဝ်ႉ။ ပေႃးမၼ်းဢမ်ႇယဝ်ႉတီႈဢၼတ်ႉတၼႆႉၵေႃႈ မၼ်းတိုၵ်ႉပဵၼ်ၸိူင်ႉၼႆယူႇတိၵ်းတိၵ်း၊ မၼ်းၸင်ႇပဵၼ်ၼိပ်ႉပၢၼ်ႇဢတုၼၼ်ႉၼႃႇ။ မၼ်းၵိုင်ႇၵၢင်ၶွင်သမထၼၼ်ႉၼႃႇ။ မၼ်းမေႃပဵၼ်ၸိူင်ႉၼၼ်ပႅတ်ႈၵႃႈႁဝ်းဝႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းၵေႃႈသပ်းလႅင်းၼမ်ဝႆႉ ပေႃးသူမ်ၶူၼ်းၼၼ်ႉၼေႃႈ။ ၵေႃႈပဵၼ်ၸိူင်ႉႁိုဝ်ၼႆၵေႃႈ ႁဝ်းၵေႃႈသမ်ႉၶိုၼ်းယႅၵ်ႉတူၺ်း ၼႂ်းရုပ်ႈၼၢမ်ႇၶၼ်ႇထႃႇ ပဵၼ်ၵပ်းၵၢႆႇလူၺ်ႈလွင်ႈ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ် ဢၼတ်ႉတဝိပတ်ႉသၼႃႇ ၼႆၵေႃႈ ႁႂ်ႈႁဝ်းပေႃးႁူႉတီႈၵႂႃႇတီႈမႃး။ ၽြႃးပဵၼ်ၸဝ်ႈႁဝ်း ႁေႃးသမ်ႉၽႂ် ၽႂ်သမ်ႉတေလႆႈထွမ်ႇၽွင်ႈ ၼႂ်းဝၼ်းၽြႃးတြႃးသင်ႇၶႃႇၼႆႉၼႆၵေႃႈ လႄႈ မိူဝ်ႈၵူႈပွၵ်ႈလႄႈ မိူဝ်ႈလဵဝ်ၼႆႉၵေႃႈ မၼ်းၵေႃႈယင်းဢမ်ႇပိူင်ႈၵၼ်ၼႃႇ။ ၼႂ်းဢၼတ်ႉတ ၵႂၢမ်းသွၼ်ၶွင်ပုတ်ႉထၼႆႉ မၼ်းတိုၼ်းၶိုတ်းၵၢပ်ႈၶိုတ်းပၢၼ်ဢဝ်သေသေ တေႃႈၼင်ႇႁဝ်းၵေႃႈ ယင်းလႆႈထူပ်းလႆႈၺႃး တေႃႇထိုင်ပေႃးမၼ်းမႃးတီႈတူဝ်ၵေႃႈ ႁႂ်ႈၸုၼ်ႉတူဝ်၊ မႃးတီႈၸႂ် ႁႂ်ႈၸုၼ်ႉၸႂ်၊ မႃးတီႈၸဵပ်း ႁႂ်ႈၸုၼ်ႉၸဵပ်း၊ မၼ်းၵေႃႈၸဵပ်းဝႆႉတီႈလႂ်တီႈၼိုင်ႈ ၼၼ်ႉၵေႃႈ ႁႂ်ႈႁတ်းၸုၼ်ႉ။ ယႃႇမၼ်းမီးလွင်ႈတၢင်းလႅၵ်ႈလၢႆႈၶၢႆႉၵႂႃႇၼႆၵေႃႈ ယႃႇပေၼႅတ်ႈၸူမ်းတိူဝ်ႉ၊ တတ်းႁႂ်ႈမၼ်းပေႃးၶၢတ်ႇၶၢတ်ႇၵႂႃႇလႄႈ။ ဢၼ်ၼႆႉပွင်ႇဝႃႈ ႁဝ်းၶတ်းၸႂ်တႃႇတေလပ်းၶၼ်ႇထႃႇ။ ပေႃးႁဝ်းလပ်းၶၼ်ႇထႃႇလႆႈၵေႃႈ ပဵၼ်ဢရိယႃႇ၊ ပေႃးလပ်းရုပ်ႈလႆႈၵေႃႈ ပဵၼ်ရူႇပ၊ လပ်းၼၢမ်ႇလႆႈၵေႃႈ ပဵၼ်ဢရူႇပ၊ လပ်းၶၼ်ႇထႃႇလႆႈၵေႃႈ ပဵၼ်ဢရိယႃႇ။ ပဝ်ႉမၢႆႁဝ်းၼႆႉ ႁဝ်းလူဝ်ႇလပ်းၶၼ်ႇထႃႇ။ ပေႃးၵုမ်ႇၵၼ်လပ်းရုပ်ႈလပ်းၼၢမ်ႇၵေႃႈ မိူၼ်ၼင်ႇ ဢတ်ႉတၼွၼ်းလပ်း၊ မိူၼ်ၼင်ႇႁဝ်းဢဝ်ၸိူဝ်ႉၽၼ်းၵဵပ်းဝႆႉ ႁဝ်းဢမ်ႇၶႂ်ႈၽဝ်မၼ်းၼၼ်ႉၼႃႇ၊ ႁဝ်းၶႂ်ႈၵဵပ်းဝႆႉ။ ဢထိပ်ႉပႄႇပဵၼ်ၸိူင်ႉၼၼ်ၵူၺ်း။ ပေႃးလပ်းရုပ်ႈလႄႈလပ်းၼၢမ်ႇၼၼ်ႉ မၼ်းပႆႇလပ်းၶၼ်ႇထႃႇၼႆႉ မၼ်းပႆႇပူၼ်ႉတိူဝ်ႉ။ ၵွပ်ႈပိူဝ်ႈၼၼ်လႄႈ ၼႆႉၵေႃႈ ႁဝ်းဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း။ ထမ်းမီးၵေႃႈ ႁၼ်ႁၼ်တုၵ်ႉၶ၊ ထမ်းၸႂ်ၵေႃႈ ႁူႉတုၵ်ႉၶပဵၼ်ဢၼတ်ႉတ။ ထမ်းမီးၵေႃႈ ႁၼ်ႁၼ်ၸဵပ်း၊ ထမ်းၸႂ်ႈၵေႃႈ ႁူႉႁူႉၸဵပ်း ပဵၼ်ဢၼတ်ႉတ။ ထမ်းမီးၵေႃႈ ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ထမ်းၸႂ်ႈၵေႃႈ ႁူႉဝႃႈ မၼ်းပဵၼ်ဢၼတ်ႉတ။ ထမ်းမီး ႁၼ်ႁၼ်ၸဵပ်း ၵႅၼ်ႇတူင်ႉ တွတ်ႇၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုၼ်းယွတ်ႇ ပဵၼ်လူႉ။ ထမ်းၸႂ်ႈ ႁူႉႁူႉ ဢၼ်ၸဵပ်း ၵႅၼ်ႇတူင်ႉ တွတ်ႇၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုၼ်းယွတ်ႇ ပဵၼ်လူႉၼၼ်ႉ ပဵၼ်ဢၼတ်ႉတ။ ၼႆႉၵေႃႈ ႁႂ်ႈႁဝ်းဝူၼ်ႉ တတ်းတေႃႇထိုင်ဢတ်ႉတၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ တေႃႇထိုင်ၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ တေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ ၼႆၵေႃႈ တေပဵၼ်ႁႂ်ႈႁဝ်းလူင်ႁဝ်းလိုမ်း ဢၼ်လႂ်တီႈမၼ်းၽုတ်းပွၵ်ႈ ၵိူတ်ႇၶိုၼ်ႈပဵၼ်မႃးၼၼ်ႉ ၼႆၵေႃႈ ႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။